ထမ်ႇမတေႇသၼင်ႇ ဢႃႇရႃႇထၼင်ႇ ၵႃႇရူဝ်ႇမ သႃႇထုၵတ်ႉသ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၵေႃႈတေႁေႃး ၽၢႆႇၶိုၼ်ၼႄ ၽၢႆႇတႆး လေႃးလႄးၵၼ်ၵႂႃႇၼေႃႈ။ တၵႃႇတႆးႁဝ်းၵေႃႈ ထွမ်ႇတြႃးၶိုၼ်ၽွင်ႈၼေႃႈ၊ တြႃးတႆးႁဝ်းၵေႃႈ ႁေႃးမႃးၼမ်။ ၼႂ်းဝၼ်းမိူဝ်ႈၼႆႉ ပဵၼ်ပီပုတ်ႉထသႃႇသၼႃႇ ၶဝ်ႈမႃးဝႃႈလႆႈယူႇ 2569 ၽဝသႃႇ ပီလၢႆးသငႃႉ 1388 တူဝ် လိူၼ် 7 ၶိုၼ်ႈမႃးဝႃႈလႆႈယူႇ 12 ၶမ်ႈ ပီၶရိတ်ႉ ဝၼ်းထီႉ 28 လိူၼ်ဢေႇပရႄႇ ပီ 2026 ၼႂ်းပၢင်ၸၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတ ပွၵ်ႈၵမ်းထူၼ်ႈသွင် တီႈဝတ်ႉဢၼတ်ႉတဝိပတ်ႉသၼႃႇ ဝတ်ႉၽြႃးထၢတ်ႈၸွမ်ၼၢၵ်ႈ ဝၢၼ်ႈတႅၼ်ႇ ဝၢၼ်ႈတွမ် ဢိူင်ႇမိူင်းလင် ၼႃႈၵွၼ်ႇမိူင်းၸဵင်ႇတုင်။ ဢၼ်ၼႆႉၵေႃႈ ပဵၼ်တွၼ်ႈၵၢၼ် တီႈဢၼ်ၽိၵ်ႉၶု သင်ႇၶ သႃႇမၼဵၼ်း ယဝ်ႉၵေႃႈ ဢုပႃႇသၵ ဢုပႃႇသိၵႃႇ ပေႃႈသိၼ်မႄႈသိၼ် တီႈႁဝ်းလႆႈမႃးပိုတ်ႇႁူဝ်ပၢင်တြႃး ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉ ၵေႃႈၶေႃၸရိူၼ်းသုၵ်းၸရိူၼ်းထမ်း ၸုင်မီးၵႄႈ ၽိၵ်ႉၶုသင်ႇၶ လႄႈ ဢုပႃႇသၵ ဢုပႃႇသိၵႃႇ ၶဝ်ၵူႈတီႈၵူႈတၢင်း တီႈလႆႈဢွၼ်ၵၼ်မႃးၶဝ်ႈႁူမ်ႈ ၸၢင်ႈတိုဝ်းပတိပတ်ႉဝိပတ်ႉသၼႃႇ ပွၵ်ႈၵမ်းထူၼ်ႈသွင်ၼႆႉ မိူဝ်ႈပီၵၢႆပူၼ်ႉမႃးၼႆႉၵေႃႈ ပဵၼ်ပွၵ်ႈထူၼ်ႈၼိုင်ႈ။ ၵူၺ်းၵႃႈ ၼႂ်းပီၼႆႉၼႆႉၵေႃႈ ပဵၼ်ပၢင်တြႃးပွၵ်ႈထူၼ်ႈသွင်။ ပေႃးၸိူင်ႉၼၼ် ၼႂ်းၵၢၼ်သႃႇသၼႃႇပုတ်ႉထၸဝ်ႈၼႆႉ ၵၢၼ်ဢၼ်ႁဝ်းတေလႆႈသိုၵ်းသႃတမ်ႇလဵၼ်ႈ ၼႂ်းသႃႇသၼႃႇပုတ်ႉထၸဝ်ႈႁဝ်းၼႆႉၼႆႉ ၵၢၼ်ဢၼ်ႁဝ်းပဵၼ်ၸဝ်ႈပုတ်ႉထသႃႇသၼႃႇၼၼ်ႉၼႆႉၵေႃႈ မီးသွင်ၽၢၵ်ႇၵၢၼ် ဢၼ်ႁဝ်းထုၵ်ႇတီႈ ၸၢင်ႈလႆႈတိုဝ်းပတိပတ်ႉၵမ်ပႆၼႆႉ ပရိယတ်ႉတိ ပတိပတ်ႉတိ။ ပရိယတ်ႉတိၵေႃႈ ပွင်ႇဝႃႈ ႁဝ်းမႃးႁဵၼ်းႁူႉ ဢဝ်ၶေႃႈသင်ႇၵႂၢမ်းသွၼ် ၶွင်သမ်ႇမႃႇသမ်ႇပုတ်ႉထၸဝ်ႈ။ ပတိပတ်ႉတိၼႆႉၵေႃႈ ႁဝ်းၵေႃႈ ထွမ်ႇသွၼ်ယဝ်ႉၼႆႉၵေႃႈ ႁဝ်းၵေႃႈ တေလႆႈမႃးၸၢင်ႈတိုဝ်းပတိပတ်ႉ တၢမ်သိုပ်ႇတေႃႇပႆၼႆႉ ပွင်ႇဝႃႈ ၵၢၼ်ၼႆႉ မၼ်းမီးတင်းမူတ်းၼႆႉ မီးယူႇသၢမ်ၵၢၼ် သၢမ်ၵိတ်ႉၸၵၢၼ် ၽႃႇဝၼႃႇၵိတ်ႉၸ တတ်ႉသၼၵိတ်ႉၸ ပႁႃၼၵိတ်ႉၸၼႆႉ ၵၢၼ်ဢၼ်ႁဝ်းထုၵ်ႇတီႈႁဵတ်းတင်းမူတ်းတင်းသဵင်ႈၼႆႉ ဢၼ်ႁဝ်းပဵၼ်ၸဝ်ႈပုတ်ႉထသႃႇသၼႃႇ ဢၼ်တေယုမ်ႇယမ်ၼပ်ႉထိုဝ် သႃႇသၼႃႇပုတ်ႉထၸဝ်ႈၼႆႉ ၵေႃႈတေလႆႈမီးၵၢၼ်သၢမ်ၽၢၵ်ႇၵၢၼ်။ ပေႃးၸိူင်ႉၼၼ် ဢၼ်ႁဝ်းလႆႈမႃး ၸူၼ်ၵၼ်ပိုတ်ႇပၢင်တြႃး ပၢင်ၵမ်ႇမထၢၼ်းၼၼ်ႉၼႃႇ ၵမ်ႇၵၢၼ် ဢၼ်ဝႃႈၼၼ်ႉ မၼ်းပဵၼ်ၵၢၼ် ၵမ်ႇဢၼ်ဝႃႈၼၼ်ႉ ပဵၼ်ဝႃႈပဵၼ်ၵၢၼ်ဝႃႈ ၵၢၼ်တႃႇတေၸၢင်ႈပတိပတ်ႉ ၼႂ်းသႃႇသၼႃႇပုတ်ႉထၸဝ်ႈႁဝ်းၼၼ်ႉၼႆႉၵေႃႈ ႁွင်ႉဝႃႈ ၽႃႇဝၼႃႇၵိတ်ႉၸၼႃႇ တတ်ႉသၼၵိတ်ႉၸ ပႁႃၼၵိတ်ႉၸၼႆႉ ၵူၺ်းၵႃႈ ဢွၼ်တၢင်းႁဝ်းတေလႆႈၼင်ႈလပ်းတႃၽႃႇဝၼႃႇၼၼ်ႉၼႆႉၵေႃႈ ႁဝ်းၵေႃႈတေလႆႈဢဝ်ထွမ်ႇဢဝ်ပရိယတ်ႉ ပရိယတ်ႉၼႆႉ ပွင်ႇဝႃႈ ထွမ်ႇဢဝ်ၶေႃႈသင်ႇၵႂၢမ်းသွၼ် ၼႂ်းၵႅၼ်ႇတႄႉၶွင် ၽြႃးပုတ်ႉထၸဝ်ႈႁဝ်း ဢၼ်ႁဝ်းပဵၼ်ၸဝ်ႈပုတ်ႉထသႃႇသၼႃႇၼၼ်ႉ ဢၼ်လႂ်တီႈမၼ်းမျၢတ်ႈလိူဝ်ပိူၼ်ႈ ဢၼ်လႂ်တီႈမၼ်းၽႃႇသိူဝ်ႇလိူဝ်ပိူၼ်ႈၼၼ်ႉၼႆႉၵေႃႈ ပဵၼ်ၵၢၼ်ဝိပတ်ႉသၼႃႇဝႃႈ။ ၵၢၼ်သမထၼႆႉ ပိူင်ၽၢၵ်ႇၵၢၼ်ၼိုင်ႈဝႃႈ။ သမထတင်းသဵင်ႈၼႆႉ မၼ်းမီးယူႇ 40 ၽၢၵ်ႇၵၢၼ်။ ဢဝ်တင်ႈတႄႇ ဢၼုသတိ 10 ဢသုၽ 10 ၵသိၼ် ၵသိၼ် 10 ဢရူပ်ႈသီႇ ယဝ်ႉၵေႃႈ ၽြူမ်ႇမဝိႁၢၼ်သီႇ ယလႃႇပတိၵုၼ်ႇၼိုင်ႈ တင်းမူတ်းတင်းသဵင်ႈၼႆႉ မီးယူႇ 40 ၽၢၵ်ႇၵၢၼ်။ ဢၼ်ၼႆႉပဵၼ်ၵၢၼ်သမထ တႃႇတေပဵၼ် ၽြူမ်ႇရူႇပၽြူမ်ႇ ဢရူႇပၽြူမ်ႇၼႆႉ မၼ်းပဵၼ်ၵၢၼ်တႃႇတေလႆႈတၢႆၵိူတ်ႇဝႃႈ။ ပေႃးဝႃႈႁဝ်းယင်းတိုၵ်ႉတေလႆႈတၢႆၵိူတ်ႇယူႇၼႆၵေႃႈ တေတုၵ်ႉၶၼႃႇ။ ပုတ်ႉထၸဝ်ႈႁဝ်း တွၼ်ႈၼႆႉသေဢမ်ႇဝႃႈၼႆႉ တေလႆႈတသရုပဵၼ်သမ်ႇမႃႇသမ်ႇပုတ်ႉထၸဝ်ႈ ၼႂ်းမႁႃႇၽတ်ႉတၵပ်ႈ တီႈဢၼ်ႁဝ်းယူႇမိူဝ်ႈလဵဝ်ၼႆႉ မၼ်းပဵၼ်ၵပ်ႈမိူဝ်ႈၽြႃးပုတ်ႉထၸဝ်ႈၵေႃးတမ မိူဝ်ႈပူၼ်ႉမႃး ၽြႃးပုတ်ႉထၸဝ်ႈတင်းၼမ်ၼၼ်ႉ ဢဝ်တင်ႈတႄႇ ၽြႃးပုတ်ႉထၸဝ်ႈ ၵၵုသၼ်ႇထ ၵေႃးၼၵမၼ ၵတ်ႉသပလႄႈ တွၼ်ႈၼႆႉပဵၼ် ၽြႃးပုတ်ႉထၸဝ်ႈ ၵေႃးတမ။ ႁဝ်းၵေႃႈလႆႈမႃးထူပ်း မႃးယႃ ၼႂ်းၵၢပ်ႈၶွင်သႃသၼႃႇပုတ်ႉထၸဝ်ႈ ၵေႃးတမႁဝ်းၼႆႉ။ ၵွပ်ႈပိူဝ်ႈ ပုတ်ႉထၸဝ်ႈ ၵူႈသူၵူႈတွၼ်ႈၼၼ်ႉၼႆႉ ၵွပ်ႈပိူဝ်ႈၶႂ်ႈႁႂ်ႈႁဝ်းပူၼ်ႉလွင်ႈတၢင်းတုၵ်ႉ ၵၢၼ်ၵိူတ်ႇ ၵၢၼ်ထဝ်ႈ ၵၢၼ်ပဵၼ် ၵၢၼ်တၢႆ ၵၢၼ်လႆႈၽၢတ်ႇယၢၼ် ထႃႇသၸၢၵ်ႈ ၶွၼ်ႈတီႈဢၼ်ႁဝ်းႁၵ်ႉ ႁဝ်းမၵ်ႉႁဝ်းၸိူၵ်ႈၼၼ်ႉ ၽၢတ်ႇလိပ်းၵေႃႈၽၢတ်ႇတၢႆလႄႈသင် ဢၼ်သမ်ႉလႆႈယူႇၸမ် တီႈဢၼ်ႁဝ်းဢမ်ႇပေႃးႁၵ်ႉ ပေႃးမၵ်ႉ ပေႃးၸိူၵ်ႈၼၼ်ႉၵေႃႈ သင်ၸိူဝ်းၼၼ်ႉ ပဵၼ်တူဝ်တုၵ်ႉၶဝႃႈ။ ပေႃးဝႃႈႁဝ်း သဵၼ်ႈတၢင်းတႃႇတေပူၼ်ႉလွင်ႈတၢင်းၵိူတ်ႇလႄႈ ထဝ်ႈပဵၼ်တၢႆၼၼ်ႉ ပဵၼ်သင်ၼႆ ပဵၼ်သဵၼ်ႈတၢင်းသၢႆၵၢင်ၼႆႉ။ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သဵၼ်ႈတၢင်းဢရိယမၵ်ႉၵ မီးဢူင်ค์ပႅတ်ႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတႃႇ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ ဢၼ်ၼႆႉႁွင်ႉဝႃႈ ဢရိယမၵ်ႉၵ မီးဢူင်ค์ပႅတ်ႇ။ ပေႃးဝႃႈယေႃႇၵႅပ်ႈမႃးတႄႉၼႆႉၵေႃႈ မီးယူႇသၢမ်ၽၵၢၼ်ၼႃႇ ပဵၼ်ပၺ်ႇၺႃႇ သိၼ် လႄႈၵေႃႈ သမႃႇထိ။ ၸင်ႇဝႃႈ ၵွၼ်ႇဢၼ်ႁဝ်းတေလႆႈဢဝ်ၺၢၼ်ႇပၺ်ႇၺႃႇႁဝ်းၼၼ်ႉ ပိၸႃႇရၼႃႇလူ တီႈဢၼ်မၼ်းမီးတႄႉပဵၼ်တႄႉ ယူႇၼႂ်းတူဝ်ၸႂ်ႁဝ်းၼႆႉ ၵေႃႈႁဝ်းၵေႃႈတေလႆႈၶၢမ်ႇသိၼ်ဢဝ်သိၼ်ၼႆႉ လႄႈသင် လိူဝ်သေၼၼ်ႉၼႆႉၵေႃႈ ႁဝ်းၵေႃႈတေလႆႈၼင်ႈသမႃႇထိပႆၼႆႉၼႃႇ ဝၼ်းလႂ်ဝၼ်းၼိုင်ႈ ဢဝ်တင်ႈတႄႇ ဝၼ်းထူၼ်ႈ 1 တေႃႇထိုင်ဝၼ်းထူၼ်ႈ 11။ ဢၼ်ၼႆႉၵေႃႈ ႁဝ်းၵေႃႈတေလႆႈမႃးဢထိထၢၼ်ဝႆႉ ၼင်ႇႁိုဝ်လႄႈ ဢထိထၢၼ်ႁဝ်းၼၼ်ႉ တေဢမ်ႇလႆႈလူႉလႆႈၵွႆၼၼ်ႉၼႆႉၵေႃႈ ၸင်ႇဝႃႈႁဝ်းလႆႈမႃးၶဝ်ႈၵမ်ႇမထၢၼ်ၼႆႉၼႃႇ။ ၶဝ်ႈၵမ်ႇမထၢၼ်ၼႆႉ ပွင်ႇဝႃႈၶဝ်ႈႁဵတ်းၵၢၼ်ၼႃႇ။ မိူၼ်ပေႃႈမႄႈဢွၵ်ႇသတ်ႉထႃးၶဝ် ယူႇၼႂ်းဝၢၼ်ႈၼႂ်းမိူင်းၵေႃႈ ယူႇလီၼေႃႈ ယူႇႁဵတ်းတၢင်းၵႃႉတၢင်းၶၢႆၵေႃႈ ပဵၼ်ၵၢၼ်ၼင်ႇၵဝ်ႇဢၼ်ၼၼ်ႉ။ ၵၢၼ်တႃႇတေႁဵတ်းလဵင်ႉသွပ်းလဵင်ႉတွင်ႉ လဵင်ႉလုၵ်ႈလဵင်ႉလၢင်းၼႃႇ ၵၢၼ်တႃႇတေႁဵတ်း တႃႇတေမီးၸိုဝ်ႈမီးသဵင် မီးငိုၼ်းမီးၶမ်း မီးလူတ်ႉမီးၵႃး မီးႁိူၼ်း မီးၸိုဝ်ႈမီးသဵင်ၼႆႉ ဢၼ်ၼႆႉၵေႃႈပဵၼ်ၵၢၼ်တၢင်းၼွၵ်ႈ။ ၵၢၼ်ၼႆႉ ၵၢၼ်ဢၼ်ႁဝ်းပဵၼ်ၵူၼ်းႁႆႈၵူၼ်းသူၼ်ၵူၼ်းၼႃးၼၼ်ႉ မိူၼ်ပေႃႈမႄႈဢွၵ်ႇသတ်ႉထႃးၶဝ် တီႈၼႂ်းဝၢၼ်ႈၼွၵ်ႈ မိူင်းလင်ႁဝ်းၼႆႉ ၼႆႉၵေႃႈ ႁဵတ်းႁႆႈႁဵတ်းၼႃးသင် ပုၵ်ႇၶူဝ်လီၼႃႇ ပုၵ်ႇၶဝ်ႈၵၢပ်ႇဢႃႈ ၸိူင်ႉၼႆ ဢၼ်ၼႆႉၵေႃႈပဵၼ်ၵၢၼ် တႃႇပေႃႈမႄႈဢွၵ်ႇသတ်ႉထႃးၶဝ် တီႈလႆႈႁဵတ်းၵၢၼ် ၵွပ်ႈပိူဝ်ႈသင်ၼႆ ႁဝ်းႁဵတ်းၶဝ်ႈၼၼ်ႉၵေႃႈပိူဝ်ႈ ႁဝ်းပုၵ်ႇၶဝ်ႈ ႁဵတ်းႁႆႈႁဵတ်းၼႃးၼၼ်ႉၵေႃႈပိူဝ်ႈသင်လႆႈႁဵတ်း ၵွပ်ႈပိူဝ်ႈဝႃႈ ၶႂ်ႈၵိၼ်ၶဝ်ႈၼၼ်ႉၵေႃႈပိူဝ်ႈၶႂ်ႈလႆႈၶဝ်ႈဢႃႈ ၸင်ႇလႆႈႁဵတ်းၼႃး။ ၵေႃႈပဵၼ်ၸိူင်ႉၼၼ် မိူၼ်ၼင်ႇႁဝ်း ပုၵ်ႇၶဝ်ႈၵၢပ်ႇၼၼ်ႉၵေႃႈလီ ပုၵ်ႇထူဝ်ႇလိၼ်ၼၼ်ႉၵေႃႈလီဢႃႈ ၵွပ်ႈပိူဝ်ႈႁဝ်းပုၵ်ႇသွမ်ႈဢႃႈ ႁဝ်းၶႂ်ႈလႆႈလႄႈ ႁဝ်းၸင်ႇလႆႈပုၵ်ႇၼၼ်ႉ။ ၵၢၼ်ဢၼ်ႁဝ်းႁဵတ်းတၢင်းၵႃႉတၢင်းၶၢႆ ၼႂ်းဝၢၼ်ႈၼႂ်းမိူင်းၼၼ်ႉၵေႃႈ မိူၼ်ၵၼ်ၼႃႇ၊ ၵွပ်ႈပိူဝ်ႈႁဝ်းၶႂ်ႈမၢၵ်ႈမီးလီပဵၼ် ၶႂ်ႈလႆႈငိုၼ်းလႆႈၶမ်း ၵေႃႈႁဝ်းၸင်ႇလႆႈႁဵတ်းၵၢၼ်ၼၼ်ႉၼႃႇ။ ၵူၺ်းၵႃႈ ၵၢၼ်ဢၼ်ၼၼ်ႉၼႃႇ မၼ်းႁဵတ်းႁႂ်ႈတၢင်းၼွၵ်ႈ မၼ်းပဵၼ်ၵၢၼ်တႃႇတေႁႂ်ႈမၼ်းပဵၼ်ရူႇပထမ်ႇ ႁႂ်ႈမၼ်းပဵၼ်ဝၢၼ်ႈမိူင်းၶိုၼ်ႈယႂ်ႇ ႁႂ်ႈလႆႈမၢၵ်ႈမီးလီပဵၼ် ႁႂ်ႈလႆႈယူႇလီၵိၼ်ပျေႃႇၵိၼ်မူၼ်ႈ။ ၵူၺ်းၵႃႈ ၵၢၼ်ၶွင်ၽြႃးသမ္မႃႇသမ္ပုတ်ႉထၸဝ်ႈၼႆႉ ပဵၼ်ၵၢၼ်တၢင်းၸႂ် ၵၢၼ်လဵင်ႉၸႂ်ဝႃႈ။ ၵွပ်ႈပိူဝ်ႈ ၵၢၼ်ဢၼ်ႁဝ်းႁဵတ်းယူႇ ၼႂ်း 1 ပီၼႆႉ မီးယူႇ 360 ဝၼ်းၼႆႉ ၵွပ်ႈပိူဝ်ႈႁဝ်းႁဵတ်းလဵင်ႉတွင်ႉလဵင်ႉသွပ်းႁဝ်းဢႃႈ၊ ၵူၺ်းၵႃႈ ၸႂ်ႁဝ်းၼႆႉ မၼ်းပေႃးလႆႈႁဵတ်းၼၼ်ႉ။ ပေႃးၸိူင်ႉၼၼ် တီႈဢၼ်ႁဝ်းလႆႈမႃးဢွၼ်ၵၼ် ၵျၢင်ႉပတိပတ်ႉၼၼ်ႉ ၵွပ်ႈပိူဝ်ႈၵၢၼ်တႃႇတေလဵင်ႉၸႂ်ဝႃႈ။ ၵွပ်ႈပိူဝ်ႈသင်ၼႆ မၢင်ၵေႃႉမၢင်ပွၵ်ႈၼႆႉ ႁဝ်းပျေႃႇတူဝ်ၵေႃႈ ပေႃးႁဝ်းတုၵ်ႉၸႂ်ၵေႃႈ မၼ်းမီးပရယူၸ်ႇၸၼသင်ဝႃႈ။ မၼ်းၵေႃႈ ဢၼ်ဢယေးယႂ်ႇမၼ်းတႄႉၵေႃႈ တုၵ်ႉတူဝ်ၵေႃႈ ယႃႇပေႁႂ်ႈတုၵ်ႉၸႂ်ၼၼ်ႉၼႃႇ၊ ယၢပ်ႇတူဝ်ၵေႃႈ ယႃႇပေႁႂ်ႈယၢပ်ႇၸႂ်ၼၼ်ႉၼႃႇ။ မၢင်ၵေႃႉ မၢၵ်ႈမီးလီပဵၼ် မီးငိုၼ်းမီးၶမ်း မီးၸိုဝ်ႈမီးသဵင်ၵေႃႈ သမ်ႉတုၵ်ႉၶၸႂ်ၵေႃႈ မီးတင်းၼမ်။ ဢၼ်ၼၼ်ႉၵေႃႈ မၼ်းၸၢင်ႈဢဝ် ႁႂ်ႈႁဝ်းဢွၵ်ႇပူၼ်ႉ မၼ်းၸၢင်ႈဢဝ်ပႆတၢင်းၸၢတ်ႈၼႃႈဝႃႈ။ ဢၼ်ႁဝ်းလႆႈမႃးၽိုၵ်းၵျၢင်ႉပတိပတ်ႉၵၼ်ၼႆႉၼႆႉ ၵွပ်ႈပိူဝ်ႈႁဝ်းတေလႆႈဢဝ်ပႆၸၢတ်ႈၼႃႈဝႃႈၼႆႉ။ ၵွပ်ႈပိူဝ်ႈႁဝ်းႁဵတ်းမႃးၸၢတ်ႈၼႆႉ ႁဝ်းၵိၼ်ၶွင်ၵဝ်ႇဢႃႈ မိူဝ်ႈလဵဝ်။ ဢၼ်ႁဝ်းလႆႈမႃးႁၢင်ႈလီႁၢင်ႈငၢမ်းၼႆႉသင် လႆႈမႃးမီးငိုၼ်းမီးၶမ်း ပဵၼ်သထေး ပဵၼ်ၵူၼ်းယႂ်ႇၵူၼ်းလူင် ပဵၼ်ၵူၼ်းမီးၵူၼ်းၽၢၼ်ၵေႃႈ မိူၼ်ၵၼ်ၼႃႇ။ ၵွပ်ႈပိူဝ်ႈတၢင်းလင်ဢႃႈ ၵမ်တၢင်းလင်ႁဝ်းလႆႈႁဵတ်းဝႆႉ။ ပေႃးၸိူင်ႉၼၼ် ဢၼ်ႁဝ်းမႃးႁဵတ်း ဢၼ်ႁဝ်းလႆႈမႃး လႆႈၶၢမ်ႇတုၵ်ႉၵေႃႈလီ လႆႈၶၢမ်ႇသုၵ်းၼၼ်ႉၵေႃႈလီ ၼႂ်းၽဝ ပတ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ ၵွပ်ႈပိူဝ်ႈဝႃႈ မၼ်းပဵၼ်ၵၢၼ်ၵဝ်ႇႁဝ်းဢႃႈ။ ပေႃးၸိူင်ႉၼၼ် တီႈဢၼ်ႁဝ်းဢွၼ်ၵၼ်မႃးႁဵတ်း ပတိပတ်ႉဝိပသ်သၼႃႇၼႆႉၼႆႉၵေႃႈ ဢၼ်ႁဝ်းလႆႈမႃးပဵၼ်ၸဝ်ႈၸေႇတၼႃႇသတ်ႉထႃး လႆႈမႃးပိုတ်ႇပၢင်တြႃး မၢႆမီးပေႃႈဢွၵ်ႇ လုင်းၼၢၼ်းသႆႇတၢၼ်းၼႆႉ ၽရိယႃးမႄႈဢွၵ်ႇၼၢင်းလွတ်ႈၸၢမ် ၽွမ်ႉၵပ်းလူၺ်ႈလုၵ်ႈတဝ်ႈ တင်းႁေႃတင်းႁိူၼ်း မႃးပဵၼ်ၵဝ်ႉလႄႈသင်။ သွင်မႃး မႄႈဢွၵ်ႇဢၢမ်းၶမ်း လုၵ်ႈၸၢႆး ၸၢႆးယီႇၼူၼ်းလႄႈ လုၵ်ႈပႂ်ႉ ၸိုဝ်ႈဝႃႈ ၼၢင်းသႅင်တၢၼ်းလႄႈသင်ၼႆႉ ယဝ်ႉၵေႃႈ ပႃႈၸၼ် ယဝ်ႉၵေႃႈ လုၵ်ႈၶိူၺ်း ၸိုဝ်ႈလုင်းထမ်း လုၵ်ႈယိင်း ၸိုဝ်ႈဝႃႈ ၼၢင်းသုၵ်း ဢၼ်ၼႆႉၵေႃႈ ဝၢၼ်ႈၵွင်းသၢင်းၼႆႉၵေႃႈ ၶဝ်ၸဝ်ႈ ဢွၼ်ႁူဝ်ထူဝ်ၼၢႆလႄႈ ပဵၼ်ၵဝ်ႉ ၸေႇတၼႃႇသတ်ႉထႃး ၼႂ်းပၢင်ၵျၢင်ႉတိုဝ်းၵမ်တြႃးႁဝ်း ၼႂ်းမိူင်းၸဵင်ႇတုင်ၼၼ်ႉ ၼင်ႇႁိုဝ်လႄႈ မၼ်းပေႃးတေမီးပီၼႆႉၼိုင်ႈပွၵ်ႈၼၼ်ႉၼႃႇ တီႈၵႄႈသုတ်းမၼ်းၼေႃႈ။ လိူဝ်သေၼၼ်ႉၼႆႉၵေႃႈ ၶဝ်ၸဝ်ႈဢွၼ်ၵၼ်မႃး တင်ႈတႄႇပီထူၼ်ႈၼိုင်ႈ တေႃႇထိုင်ပီထူၼ်ႈသွင်။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈႁူႉဝႃႈ ပေႃးႁဝ်းဝၢၼ်ၸိူဝ်ႉဝႆႉ ၼႂ်းၽဝၸၢတ်ႈၼႆႉၼႆၵေႃႈ ၸၢတ်ႈၼႃႈပႃး တၢင်းၼႃႈမၼ်းၼႃႇ မၼ်းတေလီလိူဝ်သေၼႆႉထႅင်ႈ။ ၵွပ်ႈပိူဝ်ႈဝႃႈ ဢၼ်ၵဝ်ႇ ၼီႈၵဝ်ႇၵေႃႈလူဝ်ႇသႂ်ႇ ၼီႈမႂ်ႇၵေႃႈသမ်ႉလူဝ်ႇတႅၼ်း ဢလၢင်းၵေႃႈသမ်ႉလူဝ်ႇ ၼင်ႇႁိုဝ်လႄႈ မၼ်းတေလႆႈဢလၢင်း ၼင်ႇႁိုဝ်လႄႈ မၼ်းတေလႆႈၼမ်ႉမျၢတ်ႈၼၼ်ႉၼႃႇ။ ၵၢၼ်ဢၼ်ႁဝ်းမႃးဝၢၼ်ၸိူဝ်ႉဝၢၼ်ၽၼ်းဝႆႉမိူဝ်ႈလဵဝ် လွင်ႈဢၼ်ပိူၼ်ႈလႆႈလူႇလႆႈတၢၼ်းၸွမ်းၼႆႉၵေႃႈ ပဵၼ်ၵၢၼ်တီႈဢၼ်ႁဝ်းပဵၼ်ၵၢၼ်ၵုသလၼဝုၼ်ႇ။ မိူၼ်ၼင်ႇႁဝ်းလႆႈဝၢၼ်ၸိူဝ်ႉဝၢၼ်ၽၼ်းပႆ ၼႂ်းၽႅၼ်ႇလိၼ်ယဝ်ႉၼႆၵေႃႈ ၸိူဝ်ႉၽၼ်းမၼ်းလီယဝ်ႉ ၼင်ႇႁိုဝ်လႄႈ မၼ်းတေမၢၵ်ႈမီးလီပဵၼ်ၼၼ်ႉၼႆၵေႃႈ သမ်ႉတေလႆႈလိူၵ်ႈဢဝ်တီႈၽႅၼ်ႇလိၼ်တီႈမၼ်းလီဝႃႈ ၼႃးတီႈမၼ်းလီဝႃႈ။ ပေႃးၼႃးလီယဝ်ႉ ၼင်ႇႁိုဝ်လႄႈ ၽူၼ်ၵဝ်ႈပီ ၵၢင်ပီ ပၢႆပီၼၼ်ႉတေလီၼႆၵေႃႈ တေလႆႈၸွမ်းပႆ ၵူႈၸိူဝ်ႉ။ မိူၼ်ၼင်ႇၼိုင်ႈ ၸိူဝ်ႉၽၼ်းမၼ်းၵေႃႈလီ၊ သွင်မႃး ၽႅၼ်ႇလိၼ်တီႈဢၼ်ႁဝ်းပုၵ်ႇသွမ်ႈၼၼ်ႉၵေႃႈလီ၊ သၢမ်မႃးၼႆႉ ၽူၼ်ၵဝ်ႈပီ ၵၢင်ပီ ပၢႆပီၼၼ်ႉၵေႃႈလီၼႆႉ မၼ်းၸင်ႇတေတဵမ်ထူၼ်ႈဝႃႈ ပုၵ်ႇသင်ၵေႃႈ မိူၼ်ႁဝ်းႁဵတ်းႁႆႈႁဵတ်းသူၼ်ႁဵတ်းၼႃးမိူၼ်ၵၼ်ၼႃႇ။ ဢၼ်ႁဝ်းၶႂ်ႈလႆႈၶႂ်ႈပဵၼ်ၸိုဝ်ႈၵေႃႈ မၼ်းတေတဵမ်ထူၼ်ႈဝႃႈ ၼႂ်းၽဝၸၢတ်ႈတၢင်းၼႃႈၼၼ်ႉ။ ပေႃးဝႃႈၵၢၼ်ဢၼ်လႆႈလူႇလႆႈၸွႆႈ ႁိုဝ် သႃႇသၼႃႇပုတ်ႉထၸဝ်ႈႁဝ်းၼႆႉ ၵၢၼ်ဢၼ်ႁဝ်းထုၵ်ႇတီႈပၼ်ဝႃႈပဵၼ်ႁႅင်းၼၼ်ႉ ပရိယတ်ႉတိလႄႈသင် မိူၼ်ၼႂ်းဝတ်ႉရႃႇၸထၢၼ်လူင်ႁူဝ်ၶူင် တီႈပိူၼ်ႈဢွၼ်ၵၼ်သူင်ႇသိူမ် လႄႈသင် ၽိၵ်ႉၶုသႃႇမၼဵၼ်းၼၼ်ႉ ပိူၼ်ႈပႆလဵၼ်ႈဢဝ် ၼၵ်ႉထမ်းၸၼ်ႉတီႈ ၸၼ်ႉထူဝ်း ၸၼ်ႉဢဵၵ်ႇ လႄႈသင် လႆႈႁဵၼ်းပယူၵ်ႇၼိုင်ႈ ပယူၵ်ႇသွင်ၼၼ်ႉလႄႈသင် ဢၼ်ၼႆႉၵေႃႈပဵၼ်ၵၢၼ်ၸွႆႈသႃႇသၼႃႇပုတ်ႉထၸဝ်ႈယူႇဢႃႈ။ ၵူၺ်းၵႃႈ ၵၢၼ်တႃႇတေႁႂ်ႈမၼ်းမျၢတ်ႈလွၼ်ႉ မျၢတ်ႈလိူဝ်ၼၼ်ႉထႅင်ႈၼႆႉၵေႃႈ ၵၢၼ်ဢၼ်ႁဝ်းၵူႈၵေႃႉၵူႈၵူၼ်းၼၼ်ႉ လႆႈမႃးၵျၢင်ႉပတိပတ်ႉထမ်း တႃႇတေဢွၵ်ႇပူၼ်ႉ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ ပဵၼ်သဵၼ်ႈတၢင်းတႃႇတေပႆၼိပ်ႉပၢၼ်ႇၼၼ်ႉၼႆႉ ဢၼ်ၼႆႉၵေႃႈ ႁဝ်းၵေႃႈဢွၼ်ၵၼ်ႁဵတ်းမႃး ထိုင်ယူႇ 2 ပီယဝ်ႉၼႆႉ ၸဝ်ႈတႃႇၼမၼ်းၵေႃႈ လႆႈဝႃႈ ႁဝ်းလႆႈဝၢၼ်ၸိူဝ်ႉဝၢၼ်ၽၼ်းဝႆႉ ၼႂ်းၽဝၸၢတ်ႈၼႆႉ ၵွပ်ႈပိူဝ်ႈႁဝ်း ဢမ်ႇလွင်ႈလိုမ်း ဢၼ်ႁဝ်းလႆႈမႃးၸၢမ်းပူၺ်ႈ လႆႈမႃးႁပ်ႉ သုၶဝေႇတၼႃႇ ၵွပ်ႈပိူဝ်ႈတၢင်းလင်လႆႈၸွႆႈမႃး ၵမ်းၼႆႉ ၼင်ႇႁိုဝ်လႄႈ တၢင်းၼႃႈမၼ်းတေလီလိူဝ်သေၼႆႉထႅင်ႈၼႆႉၵေႃႈ ၸင်ႇလႆႈဢွၼ်ၵၼ်မႃး လႆႈမႃးလူႇလႃႇတၢၼ်းလႄႈသင် လႆႈမႃးၵမ်သိၼ်လႄႈသင် လိူဝ်သေၼၼ်ႉၵေႃႈ လႆႈမႃးၼင်ႈဝိပသ်သၼႃႇ ၼင်ႇဢၼ်ပေႃႈမႄႈဢွၵ်ႇသထႃးၶဝ် လႄႈ ယေႃးၵီႇ ဢုပႃႇသၵႃႇ ဢုပႃႇသိၵႃႇ လုၵ်ႉၵူႈတီႈၵူႈတၢင်းမႃး တင်းမိူင်းသၢတ်ႇလႄႈသင် မိူင်းတုမ်လႄႈသင် ၼႂ်းမိူင်းၸဵင်ႇတုင်ႁဝ်းၼၼ်ႉလႄႈသင် လုၵ်ႉတီႈတင်း 12 ပၼ်းၼႃးမႃးၵေႃႈမီး တၢင်းၸဵင်ႇႁုင်ႇဢႃႈ ပေႃႈၶဝ်လုၵ်ႉတီႈမိူင်းၸဵင်ႇႁုင်ႇမႃးၵေႃႈမီး တၢင်းတႃႈၶီႈလဵၵ်းၵေႃႈမီးၼေႃႈ မႃးႁူမ်ႈပွင်ၵၼ်တီႈဝတ်ႉ ၽြႃးထၢတ်ႈၸွမ်ၼႃႈႁဝ်းတီႈၼႆႈၼႆႉၵေႃႈ ဢၼ်ႁဝ်းလႆႈမႃးႁူမ်ႈမႃးၵျၢင်ႉတိုဝ်းၵမ်ၵၼ်ၼႆႉၵေႃႈ ၸဝ်ႈၸေႇတၼႃႇသထႃးၵေႃႈ မီးၸႂ်ဢၼ်ၸွမ်းၸိုၼ်ႈယိၼ်းလီ ဢမ်ႇၸၢင်ႈလၢတ်ႈ ဢမ်ႇၸၢင်ႈသုတ်းမၼ်းၼႃႇ။ လိူဝ်သေၼၼ်ႉၼႆႉၵေႃႈ ဢၼ်ႁဝ်းလႆႈမႃးၶဝ်ႈႁူမ်ႈ ၵျၢင်ႉပတိပတ်ႉၼၼ်ႉၼႆႉၵေႃႈ ဢၼ်ႁဝ်းပဵၼ် ၸႃႇတိ ဝၢၼ်ႈၵိူတ်ႇမိူင်းၼွၼ်းႁဝ်း ပဵၼ်တီႈၵိူတ်ႇတီႈယူႇတီႈသဝ်းႁဝ်းၼၼ်ႉၵေႃႈ ၵမ်ႈၼမ်ၼႆႉ ပဵၼ်ၶွၼ်ႈၵိူတ်ႇၼႂ်းမိူင်းၸဵင်ႇတုင်ၼႆႉ ပၢႆၼမ်ဢႃႈ ၸႃႇတိၶွင်ႁဝ်းၼႆႉ ၸွင်ႇဝႃႈႁဝ်းၵေႃႈၶိုၼ်းမႃးတွပ်ႇၵျေးၸူးၶိုၼ်း ၼႂ်းမိူင်းၸဵင်ႇတုင် ၼင်ႇႁိုဝ်လႄႈ ႁဝ်းပေႃးတေလႆႈႁူႉ ႁဝ်းပေႃးတေလႆႈၸိမ်တူၺ်းၼမ်ႉဝၢၼ်ၶွင်ထမ်းၵႂၢမ်းသွၼ်ၶွင်ၽြႃးသမ္မႃႇသမ်ႇပုတ်ႉထၸဝ်ႈၼၼ်ႉၼႆႉၵေႃႈ ပေႃးၸိူင်ႉၼၼ် ဢၼ်ႁဝ်းလႆႈမႃးၵျၢင်ႉပတိပတ်ႉၵၼ်ၼႆႉၵေႃႈ ပွင်ႇဝႃႈဢမ်ႇလႆႈသုမ်းဢႃႈၼေႃႈ။ ႁဝ်းလႆႈမျၢတ်ႈၵၼ်ၵူႈၵေႃႉ ႁဝ်းဢမ်ႇသုမ်းဢႃႈ။ ပေႃးၸိူင်ႉၼၼ် တင်ႈတႄႇဢဝ်ဝၼ်းၼႆႉပႆ တေႃႇထိုင်ဝၼ်းထီႉ 28 ၼႆႉၼႃႇ ပေႃးဢဝ်ဝၼ်းထီႉဝႃႈၼေႃႈ ပေႃးဢဝ်ၶမ်ႈမၼ်းဝႃႈၵေႃႈ တင်ႈတႄႇမိူဝ်ႈလိူၼ် 7 ၶိုၼ်ႈ 12 ၶမ်ႈ တေႃႇထိုင်လိူၼ် 7 လွင်ႈ 7 ၶမ်ႈၼၼ်ႉၼႃႇ ၼႂ်းဝေးလႃး 11 ဝၼ်းၼၼ်ႉၼႆႉၵေႃႈ ႁဝ်းၵူႈၵေႃႉၵေႃႈ တင်ႈၸႂ်တင်ႈၶေႃးလႄႈ ပတိပတ်ႉပႆ ႁႂ်ႈႁဝ်းထွမ်ႇလႆႈၵျၢင်ႉတိုဝ်းပတိပတ်ႉပႆ ၵေႃႈတေလႆႈထွမ်ႇလႆႈယိၼ်း ၵႂၢမ်းၶိုၼ်ၽွင်ႈ ၵႂၢမ်းမိူင်းၼိူဝ်ၽွင်ႈ ယဝ်ႉၵေႃႈ ၵႂၢမ်းတႆးၽွင်ႈၼေႃႈ။ တႆး ပီႈၼွင်ႉတႆးႁဝ်းၵေႃႈ မီးၼမ် လုၵ်ႉတီႈမိူင်းသၢတ်ႇ မိူင်းတုမ်မႃးၼႆႉၵေႃႈ မီးၼမ် ၼႂ်းမိူင်းၸဵင်ႇတုင်ႁဝ်း ၸိူင်ႉၼႆလႄႈသင်ၼႆႉၵေႃႈ ႁဝ်းၵေႃႈတေလႆႈထွမ်ႇလႆႈယိၼ်းပႆ ၼႂ်းဢရသႃႇ ၼႂ်းရူတ်ႉၶျၢတ်ႈ ၶွင်ထမ်း ၶွင်ၽြႃးပုတ်ႉထၸဝ်ႈ ၵေႃႈ ပေႃးၸိူင်ႉၼၼ် ပေႃႈမႄႈဢွၵ်ႇသထႃးလႄႈ ၸဝ်ႈသင်ႇၶ ၽိၵ်ႉၶု သႃႇမၼဵၼ်းၶဝ်ၼႆႉၵေႃႈ တင်ႈၸႂ်တင်ႈၶေႃး ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ် ၸွင်ႇဝႃႈ ၵၢၼ်ႁဝ်းယူႇႁိူၼ်းၵေႃႈ မၼ်းၵေႃႈႁဵတ်းၵၢၼ်ယူႇ ၵူၺ်းၵႃႈ မၼ်းႁဵတ်းၵၢၼ်မၼ်းယဝ်ႉႁႂ်ႈပွၵ်ႈဢႃႈ။ ဢဝ်တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၵေႃႈ မၼ်းယဝ်ႉဢႃႈ ၵၢၼ်တီႈဢၼ်ႁဝ်းႁဵတ်းယူႇၼၼ်ႉ ထိုင်တၢႆၵေႃႈ ဢမ်ႇပႆႇယဝ်ႉတိူဝ်ႉ ၵၢၼ်ႁေႃၵၢၼ်ႁိူၼ်း ၵၢၼ်လုၵ်ႈၵၢၼ်လၢၼ် ၵၢၼ်ပီႈၵၢၼ်ၼွင်ႉ ၵၢၼ်ၸိူဝ်ႉၵၢၼ်ၶိူဝ်းၼႆႉ မၼ်းမီးမိူဝ်ႈယဝ်ႉႁႂ်ႈပွၵ်ႈဢႃႈ။ ၵေႃႉၼိုင်ႈတၢႆၵေႃႈ သိုပ်ႇၵေႃႉၼိုင်ႈပႆတိၵ်းတိၵ်းဢႃႈ မီးမိူဝ်ႈသုတ်းမိူဝ်ႈသဵင်ႈႁႂ်ႈပွၵ်ႈဢႃႈ။ ပေႃးၸိူင်ႉၼၼ် ၵၢၼ်ဢၼ်မၼ်းတေယဝ်ႉၼၼ်ႉၼႃႇ မၼ်းပဵၼ်ၵၢၼ်တီႈဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ၵၢၼ်တီႈၽြႃးပုတ်ႉထၸဝ်ႈႁဝ်းလႆႈမႃး တတ်းၽႅဝ်သပ်ႉပၺ်ႇၺူႇမႃး လႆႈသၢင်ႈထႅမ်ပႃႇရမီႇမႃး ၼႂ်း ရယဝေႇလႃႇ 4 ဢသင်ႇၶႆႇ ပၢႆသႅၼ်မႁႃႇၵပ်ႉ လႆႈထၢင်ႇသႅင်ပႃႇရမီႇ ဢၼ်ၵႂၢင်ႈၼႆႉမီး 30၊ တီႈၵႅပ်ႈၼႆႉမီး 10။ တသပႃႇရမီႇ တသဢုပပႃႇရမီႇ တသပရမတ်ႉထပႃႇရမီႇၼႆႉၼႃႇ ပေႃးဢဝ်ယေႃႇမီးသၢမ်တူဝ်။ တသပႃႇရမီႇ ဢၼ်ဝႃႈၼၼ်ႉ လႆႈထဝၢႆတၢၼ်း ငိုၼ်းၶမ်းလႄႈသင် ၸၢင်ႉမႃႉလႄႈသင် ဝၢၼ်ႈမိူင်းလႄႈသင်ၼႆႉ တင်းမူတ်းတင်းသဵင်ႈ တီႈပဵၼ် ဢမူၺ်ႇၶႃႈၵုၼ် တင်းမူတ်းတင်းသဵင်ႈၼႆႉ ၵေႃႈထဝၢႆတၢၼ်း။ တသဢုပပႃႇ မိူၼ်လုၵ်ႈမိူၼ်မေးၸိူင်ႉၼႆ တသဢုပပႃႇရမီႇ တူဝ်ၸဝ်ႈၵဝ်ႇၵေႃႈ ယွမ်းၸုၼ်ႉယွမ်းတတ်း မၢၵ်ႇတႃလႄႈသင် ယွမ်းၶွၵ်ႈဢွၵ်ႇ ၶႃလႄႈသင် မိုဝ်းလႄႈသင် ၸိူင်ႉၼႆၵေႃႈ ယွမ်းတၢၼ်းလႆႈ။ တသပရမတ်ႉထပႃႇရမီႇၼႆႉ ဢသၢၵ်ႈသၢႆၸႂ်ၸဝ်ႈၵဝ်ႇၵေႃႈ ယွမ်းၸုၼ်ႉလႆႈ။ ဢမ်ႇၸႂ်ႈဝႃႈ ဝၼ်းသွင်ဝၼ်း ၸႂ်ႉဝေႇလႃႇၶၢဝ်းယၢမ်း ပဵၼ်ယူႇ 4 ဢသင်ႇၶႆႇ ပၢႆသႅၼ်မႁႃႇၵပ်ႉ လႆႈထွပ်ႇၺႃးသပ်ႉပၺ်ႇၺု ၽြႃးပုတ်ႉထၸဝ်ႈမႃး 27 သူႇ ၸင်ႇတေလႆႈၶိုၼ်ႈမႃးပဵၼ် သမ်ႇမႃႇသမ်ႇပုတ်ႉထ ႁွင်ႉဝႃႈ ၽြႃးပုတ်ႉထၸဝ်ႈ ၵေႃးတမ ၵေႃးလူမ်း ၶွင်ႁဝ်းၼႆႉ။ ဢၼ်ၼႆႉ ႁဝ်းလႆႈမႃးၶိုတ်းၼႂ်းၵၢပ်ႈ ၶွင်ၽြႃးသမ်ႇမႃႇသမ်ႇပုတ်ႉထၸဝ်ႈ ၵေႃးလူမ်း ပုတ်ႉထၸဝ်ႈ ၵေႃးတမ ႁဝ်းၼႆႉ ႁဝ်းၵေႃႈယင်းပႆႇတွၵ်ႇလႃႈတွၵ်ႇလိုၼ်းတိူဝ်ႉ ၼႂ်းသႃႇသၼႃႇပုတ်ႉထၸဝ်ႈႁဝ်း ပူၼ်ႉမႃးယူႇ 2569 ဝႃႇသႃႇၼႆႉ ၼႆႉၵေႃႈ ႁဝ်းၵေႃႈယင်းလႆႈမႃးထွပ်ႇ မႃးၸိူဝ်း မႃးႁၼ်ယူႇ ၼႂ်းၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၸဝ်ႈၼၼ်ႉ။ ၼႂ်းၵႂၢမ်းသွၼ်ၶွင်ၽြႃးပုတ်ႉထၸဝ်ႈတႄႉတႄႉၼႆႉ ဢၼ်ပဵၼ်လွၼ်ႉပဵၼ်ၵႅၼ်ႇမၼ်းတႄႉတႄႉၼႆႉ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိတ်ႉထိၼႆႉ တၢင်းႁၼ်ၸွပ်ႈဝႃႈ၊ သမ်ႇမႃႇသင်ႇၵပ်ႉပၼၼ်ႉ တၢင်းပိၸႃႇရၼႃႇၸွပ်ႈဝႃႈ။ ဢၼ်ၼႆႉပဵၼ်တူဝ်ပုတ်ႉထၸဝ်ႈ။ ၼႂ်းသီၼ် ၼႂ်းသမႃႇထိၼၼ်ႉ သႃႇသၼႃႇပုတ်ႉထၸဝ်ႈႁဝ်း မၼ်းပႆႇမႃးတိူဝ်ႉၵေႃႈ မၼ်းမီးဝႆႉယဝ်ႉ။ ပေႃးဝႃႈပုတ်ႉထၸဝ်ႈ မၼ်းၵိူတ်ႇၶိုၼ်ႈမႃးၼႆၵေႃႈ ဢၼ်ပၺ်ႇၺႃႇၼႆႉ ႁဝ်းဢမ်ႇႁူႉ။ လွင်ႈတၢင်းႁၼ်ဢၼ်တႄႉလႄႈ လွင်ႈတၢင်းဢၼ်ပိၸႃႇရၼႃႇဢၼ်တႄႉၼၼ်ႉ ႁဝ်းပႆႇႁူႉ ပႆႇၸႅင်ႈလႅင်း။ ပေႃးၸိူင်ႉၼၼ် ပေႃးလႆႈမႃးထွမ်ႇမႃးယိၼ်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ၊ သမ်ႇမႃႇတိတ်ႉထိ တၢင်းႁၼ်ၸွပ်ႈ၊ သမ်ႇမႃႇသင်ႇၵပ်ႉပ တၢင်းပိၸႃႇရၼႃႇၸွပ်ႈ၊ ႁၼ်တီႈဢၼ်မၼ်းမီးတႄႉပဵၼ်တႄႉ၊ ပိၸႃႇရၼႃႇတီႈဢၼ်မၼ်းမီးတႄႉပဵၼ်တႄႉၼႃႇ၊ မီးတႄႉပဵၼ်တႄႉပဵၼ်သိုဝ်ႈၼႆႉ ႁဝ်းမႃးတူၺ်းၼႂ်းတူဝ်ႁဝ်းဢႃႈ၊ ၼႂ်းတူဝ်ႁဝ်း ၼႂ်းသၸ်ႉၸထမ်းတင်းသီႇၼႆႉ ဢၼ်မၼ်းမီးတႄႉပဵၼ်တႄႉ တုၵ်ႉၶသၸ်ႉၸ သမုတယသၸ်ႉၸ ၼိရေႃးထသၸ်ႉၸ မၵ်ႉၵသၸ်ႉၸ။ ဢၼ်ၼႆႉ ႁဝ်းပဵၼ်ၸဝ်ႈပုတ်ႉထသႃႇသၼႃႇၼႆႉ ႁဝ်းလူဝ်ႇႁူႉၵၼ်ၵူႈၵေႃႉ။ ပေႃးႁဝ်းဢမ်ႇႁူႉၸၵ်း ဢရိယသၸ်ႉၸထမ်းတင်းသီႇၼႆႉၵေႃႈ ပွင်ႇဝႃႈ ႁဝ်းဢမ်ႇၸႂ်ႈပဵၼ်ပုတ်ႉထသႃႇသၼႃႇ။ တုၵ်ႉၶသၸ်ႉၸၼၼ်ႉ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိပိတုၵ်ႉၶ မရၼႃႇပိတုၵ်ႉၶ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး။ ဢၼ်ၼႆႉပဵၼ်တူဝ်တုၵ်ႉၶသၸ်ႉၸဝႃႈ။ မၼ်းမီးတီႈလႂ်ၼႆႉ မၼ်းမီးၼႂ်းတူဝ်ႁဝ်းၵူႈၵေႃႉ။ ၸႃႇတိတုၵ်ႉၶ ဢၼ်ဝႃႈၼၼ်ႉ ၵိူတ်ႇမႃးၵေႃႈပဵၼ်တုၵ်ႉၶဝႃႈ။ ႁဵတ်းသင်လႄႈဝႃႈပဵၼ်တုၵ်ႉၶ ယူႇၼႂ်းတွင်ႉ ဢမ်ႇၸႂ်ႈဝႃႈ ဝၼ်းသွင်ဝၼ်းၼေႃႈ ပဵၼ် 9 လိူၼ် 10 လိူၼ် တုၵ်ႉၶ တုၵ်ႉၶ။ မႄႈဢွၵ်ႇပေႃႈၶဝ် မႄႈဢွၵ်ႇၵေႃႈတေႁူႉဢႃႈၼေႃႈ။ လႆႈဢုမ်ႈမႃး 9 လိူၼ် 10 လိူၼ်ၼေႃႈ။ ဢၼ်ၵူၼ်းယူႇၼႂ်းတွင်ႉၼႆႉ ၶႅၼ်းႁႃတီႈဝႃႈမၼ်းမီးဢႃႈ။ ႁွင်ႉဝႃႈ ၸႃႇတိတုၵ်ႉၶ ဝႃႈၼၼ်ႉ ဢမ်ႇၸႂ်ႈဝႃႈၵိူတ်ႇမႃး ဢမ်ႇၸႂ်ႈ။ ႁဝ်းလႆႈမႃးတႄႇပတိသၼ်ႇထိၼႂ်းတွင်ႉမႄႈၼႆႉၵေႃႈ ပိူၼ်ႈႁွင်ႉဝႃႈ ၸႃႇတိတုၵ်ႉၶ ဝႃႈၼၼ်ႉ။ ၸရႃႇတုၵ်ႉၶ ထဝ်ႈမႃးၵေႃႈပဵၼ်တုၵ်ႉၶဝႃႈ။ ထဝ်ႈၼႆႉ ဢမ်ႇၸႂ်ႈဝႃႈ ဢသၢၵ်ႈ 60 70 ၵေႃႈထဝ်ႈ ဢမ်ႇၸႂ်ႈ။ ၵိူတ်ႇမႃးဝၼ်းၼိုင်ႈၵေႃႈထဝ်ႈဢႃႈ။ ထဝ်ႈလိူဝ်ၵူၼ်းဢၼ်ယူႇၼႂ်းတွင်ႉဢႃႈ။ ႁဵတ်းသင်လႄႈဝႃႈပဵၼ်တုၵ်ႉၶ မၼ်းဢမ်ႇၸၢင်ႈလၢတ်ႈ ဢမ်ႇၸၢင်ႈဢူႈၸၢင်ႈလၢတ်ႈ လိူဝ်သေလူဝ်ႇႁႆႈၵႄႈ။ ပေႃးၶႂ်ႈၵိၼ်မႃး ပေႃးတွင်ႉမႆႈမႃးၵေႃႈ ပေႃးၶီႈယဵဝ်ႈမႃး ဢမ်ႇၸၢင်ႈလၢတ်ႈၼႆ ပိူၼ်ႈၵေႃႈလူဝ်ႇႁႆႈၵႄႈ ၵွပ်ႈပိူဝ်ႈၼၼ်။ ၸင်ႇတေဝႃႈ ပဵၼ်ၸရႃႇဝႃႈ မိူဝ်ႈပဵၼ်လုၵ်ႈဢွၼ်ႇၼၼ်ႉၵေႃႈ တုၵ်ႉၶဝႃႈ ၽိုၵ်းၵွမ်ႈ ၽိုၵ်းၵၢၼ် ၽိုၵ်းယၢင်ႈ ၽိုၵ်းယၢင်ႈ ၽိုၵ်းပႆ ယဝ်ႉၵေႃႈ ၽိုၵ်းဢူႈ ၽိုၵ်းလၢတ်ႈ ၽိုၵ်းၸႃၼၼ်ႉၵေႃႈ ပဵၼ်တုၵ်ႉၶ။ လဵၵ်ႉလဵၵ်ႉၵေႃႈတုၵ်ႉၶ၊ ယႂ်ႇမႃးပဵၼ်ဝၢဝ်ႈပဵၼ်သၢဝ်ၵေႃႈတုၵ်ႉၶ၊ သၢင်ႈၼႃႈႁေႃတေႃႇႁိူၼ်းမႃးၵေႃႈပဵၼ်တုၵ်ႉၶ။ ၵႃႈၼႆႉ ထိုင်တီႈမိူဝ်ႈႁဝ်းထဝ်ႈႁဝ်းၵႄႇမႃး မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်း မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢၵ်ႈၼင်ႈယၢၵ်ႈ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃးလူး ပဵၼ်တုၵ်ႉၶ။ ဢၼ်ၼႆႉႁွင်ႉဝႃႈ ၸရႃႇတုၵ်ႉၶဝႃႈ။ ပျႃႇထိပိတုၵ်ႉၶ ပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈ ယူႇဢမ်ႇလီၵိၼ်ဢမ်ႇဝၢၼ်ၼႃႇ။ မိူၼ်ႁဝ်းပႆႁၼ်သေၶၢၼ်ႈ ႁၼ်သေယူင်ၼၼ်ႉ မိူၼ်ပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈၼၼ်ႉ ဢၼ်ၼၼ်ႉၼႃႇ။ တၢင်းၸဵပ်းတၢင်းၶႆႈၼၼ်ႉၵေႃႈ ပဵၼ်တုၵ်ႉၶဝႃႈ။ မရၼႃႇပိတုၵ်ႉၶ ၶွၼ်ႈၸမ်တေတၢႆၼၼ်ႉၵေႃႈတုၵ်ႉၶ ၶီႈပေႃးလၼ်ႇ ယဵဝ်ႈပေႃးလၼ်ႇၼႃႇ။ တုၵ်ႉၶၶၢၼ်ၸႂ် ပေႃးသဵင် ပဵၼ်သဵင်ႁွင်ႉသဵင်ႁႆႈ ပေႃးတေတၢႆ။ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၵူၼ်းတီႈဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈဝႃႈ မၼ်းၽၢတ်ႇလိပ်းၵေႃႈၽၢတ်ႇတၢႆၵေႃႈ ပဵၼ်တုၵ်ႉၶဝႃႈ။ ၶွၼ်ႈဝႃႈငၢႆႈ ထွမ်ႇၵႂၢမ်းသမ်ႉ ပႆယူႇၵႆလူး ပႆယူႇဝၢၼ်ႈပိူၼ်ႈမိူင်းပိူၼ်ႈၼႃႇ။ ယူႇမိူင်းၼွၵ်ႈလႄႈသင် ယူႇမိူင်းထႆးလႄႈသင် ယူႇမိူင်းသိင်ႇၵပူဝ်ႇလႄႈသင် ယူႇမလေးသျႃးလႄႈသင် ယူႇဢမေႇရိၵႃႇလႄႈသင်ၼႆႉၼႃႇ သမ်ႉဝႃႈငၢႆႈ ထွမ်ႇၵႂၢမ်းယူႇ ၵူၺ်းၵႃႈသမ်ႉယူႇၵႆၵႆ သမ်ႉလႆႈယူႇၸမ်ႁဝ်းၵေႃႈ ပဵၼ်တုၵ်ႉၶ။ ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး ၵူၼ်းဢၼ်ဝႃႇယၢပ်ႇလိူဝ်ၵမ်ပဵၼ်တုၵ်ႉဢၼ်ၼၼ်ႉၼေႃႈ။ ဝႃႇယၢပ်ႇလိူဝ်ၵမ် သမ်ႉလႆႈယူႇၸမ်ႁိမ်းႁွမ်းႁဝ်းယူႇ။ ဝႃႇသင်ၵေႃႈဢမ်ႇလႆႈ ပဵၼ်ၶီႈလဝ်ႈၶီႈယႃႈၶီႈသင်ၸိူဝ်းၼႆႉၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈပဵၼ်တုၵ်ႉၶဝႃႈ။ ဢၼ်ၼႆႉမၼ်းပဵၼ်တူဝ်တုၵ်ႉၶသဵင်ႈသဵင်ႈဝႃႈ။ ဢၼ်ၼႆႉႁဝ်းလႆႈထူပ်းလႆႈၺႃးၵၼ်ၵူႈၵေႃႉ။ ၵွပ်ႈပိူဝ်ႈသင်လႄႈပဵၼ်ၸိူင်ႉၼၼ်ၼႆ ၵွပ်ႈပိူဝ်ႈမၼ်းမီးႁဵတ်ႇဝႃႈ မီးႁဵတ်ႇၶွင်မၼ်းဝႃႈ မီးႁဵတ်ႇတုၵ်ႉဝႃႈ။ ႁဵတ်ႇတုၵ်ႉၼႆႉပဵၼ်သင် ပဵၼ်တူဝ်သမုတယသၸ်ႉၸႃႇဝႃႈ။ တူဝ်သမုတယသၸ်ႉၸႃႇၼၼ်ႉ ပေႃးတေဢဝ်ဝႃႈၼႆ မၼ်းမီးယူႇ 10 တူဝ် ပဵၼ်ၵိလေဵတ်ႇ ၵိလေဵတ်ႇသႃႇ 10 တူဝ်။ ဢဝ် လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ ထိၼမိတ်ႉထ ၵုၵ်ႉၵုတ်ႉၸ ႁိရိ ဢေႃးတပ်ႉပ ပေႃးဢဝ်ၵႂၢင်ႈမီး 10 တူဝ် ၵႂၢင်ႈလိူဝ်ၼၼ်ႉ မီးတင်း 1500။ ပေႃးတေဢဝ်ၵႅပ်ႈၵႅပ်ႈမၼ်းတႄႉ မီးသၢမ်တူဝ်ဝႆႉ မီးတၼ်ႁႃ မီးမႃႇၼ ယဝ်ႉၵေႃႈမီးလေႃးၽ။ ပေႃးတေဢဝ်ၵႅပ်ႈတႄႉတႄႉ မီးတၼ်ႁႃဢၼ်လဵဝ်ဢႃႈ ၵႂၢမ်းယၢၵ်ႈၶႂ်ႈလႆႈၶႂ်ႈပဵၼ် ၶႂ်ႈမီး မီးမိူဝ်ႈဢိမ်ႇမိူဝ်ႈတိူၵ်ႈဝႃႈ။ ၵွပ်ႈပိူဝ်ႈသဵင်ႁဝ်းၼၼ်ႉ လႆႈထွမ်ႇသဵင် ပေႃးဝႃႈႁူလႆႈထွမ်ႇသဵင် မၢၵ်ႇတႃလႆႈတူၺ်းႁၢင်ႈ ၵူႈလင်တေလႆႈၼူမ်တူၺ်းသႅဝ်မၼ်း လိၼ်ႉတေလႆႈၸိမ်းတူၺ်း လွတ်ႈ တူၺ်းဢရသႃႇမၼ်းၼၼ်ႉ တူဝ်တေလႆႈတိူဝ်ႉတူၺ်းၼၼ်ႉ ၽၢတ်ႉသတူၺ်းၼၼ်ႉၼႆႉသင် ၸႂ်တေလႆႈႁပ်ႉၼၼ်ႉၼႆႉသင် ႁူတီႈဢၼ်ႁဝ်းလႆႈယိၼ်းယူႇၼၼ်ႉ ထွမ်ႇယဝ်ႉ ၸိူၵ်ႈယဝ်ႉ မၢၵ်ႇတႃတေလႆႈႁၼ်ၼၼ်ႉ တူၺ်းယဝ်ႉ ပေႃးၸိူၵ်ႈၵေႃႈပဵၼ်လေႃးၽၼၼ်ႉ ပေႃးသဵင်လီၵေႃႈပဵၼ်လေႃးၽ ပေႃးႁၢင်ႈလီၵေႃႈပဵၼ်လေႃးၽ ပေႃးႁွမ်ၵေႃႈပဵၼ်လေႃးၽ လီၵိၼ်ၵေႃႈပဵၼ်လေႃးၽ လီၼုင်ႈလီတိူဝ်ႉယူႇၵေႃႈပဵၼ်လေႃးၽ ၸိူၵ်ႈၼႃႇၵေႃႈပဵၼ်လေႃးၽ။ ႁူၼၼ်ႉသမ်ႉၸၢင်ႈထွမ်ႇဢၼ်ၽိတ်းဝႃႈ မၢၵ်ႇတႃသမ်ႉၸၢင်ႈတူၺ်းဢၼ်ၽိတ်းဝႃႈ ၵူႈလင်သမ်ႉၸၢင်ႈၼူမ်ဢၼ်ၽိတ်းဝႃႈ သွပ်းသမ်ႉၸၢင်ႈၵိၼ်ဢၼ်ၽိတ်းဝႃႈ တူဝ်သမ်ႉၸၢင်ႈတိူဝ်ႉဢၼ်ၽိတ်းဝႃႈ ၸႂ်သမ်ႉၸၢင်ႈၸိူၵ်ႈဢၼ်ၽိတ်းဝႃႈ ထွမ်ႇယဝ်ႉၵေႃႈ ဢမ်ႇမေႃဢိမ်ႇႁိပွၵ်ႈဝႃႈ ႁၼ်ယဝ်ႉၵေႃႈ ဢမ်ႇမေႃဢိမ်ႇႁိပွၵ်ႈဝႃႈ ၼူမ်ယဝ်ႉၵေႃႈ ဢမ်ႇမေႃဢိမ်ႇႁိပွၵ်ႈဝႃႈ ၵိၼ်ယဝ်ႉၵေႃႈ ဢမ်ႇမေႃဢိမ်ႇႁိပွၵ်ႈဝႃႈ တိူဝ်ႉယဝ်ႉၵေႃႈ ဢမ်ႇမေႃဢိမ်ႇႁိပွၵ်ႈၼႆဝႃႈ။ ထွမ်ႇယဝ်ႉၶႂ်ႈထွမ်ႇထႅင်ႈ ႁၼ်ယဝ်ႉၶႂ်ႈႁၼ်ထႅင်ႈ ၼူမ်ယဝ်ႉၶႂ်ႈၼူမ်ထႅင်ႈ ၵိၼ်ယဝ်ႉၶႂ်ႈၵိၼ်ထႅင်ႈ တိူဝ်ႉယဝ်ႉၵေႃႈ ၶႂ်ႈတိူဝ်ႉထႅင်ႈ ၸိူၵ်ႈၵေႃႈၸိူၵ်ႈထႅင်ႈ ဢမ်ႇမေႃဢိမ်ႇမေႃတိူၵ်ႈ မေႃသိုပ်ႇမေႃသိူင်ႇသေပွၵ်ႈဝႃႈ။ ဢၼ်ၼႆႉ မၼ်းပဵၼ်ႁဵတ်ႇ တီႈႁဵတ်းႁႂ်ႈႁဝ်းပဵၼ်တုၵ်ႉၶဝႃႈ။ မီးမိူဝ်ႈလႂ်ၵေႃႈ ဢမ်ႇမေႃဢိမ်ႇမေႃတိူၵ်ႈၵၼ်ၼႃႇ။ ၶႂ်ႈလႆႈယူႇတိၵ်းတိၵ်းၼၼ်ႉၼႃႇ ၵွပ်ႈပိူဝ်ႈတၼ်ႁႃ ၵႂၢမ်းယၢၵ်ႈၶႂ်ႈလႆႈၶႂ်ႈပဵၼ်ၶႂ်ႈမီးယူႇတိၵ်းတိၵ်း ၵွပ်ႈပိူဝ်ႈၸိူၵ်ႈသူင်မိူၵ်ႈ ဢၼ်မူၼ်ႈဢၼ်ပျေႃႇဢၼ်သိူဝ်းၼၼ်ႉၼႃႇ။ ဢၼ်တုၵ်ႉၶ ဢၼ်ယၢပ်ႇဢၼ်ၽိုၼ် ၶႂ်ႈထူပ်းၶႂ်ႈၺႃး ၶႂ်ႈႁႃဢၼ်ပျေႃႇဢၼ်မူၼ်ႈဢၼ်သိူဝ်း။ ပေႃးၸိူင်ႉၼၼ် မၼ်းၸင်ႇတေၵိူတ်ႇတၼ်ႁႃ။ တၼ်ႁႃၼၼ်ႉပဵၼ်ႁဵတ်ႇ ၵႂၢမ်းယၢၵ်ႈၶႂ်ႈလႆႈၶႂ်ႈပဵၼ်။ ႁဝ်းၵေႃႈတေလႆႈသွၼ်ပႆ ဝၼ်းလႂ်ဝၼ်းၼၼ်ႉ။ ဢၼ်ၼႆႉႁဝ်းၵေႃႈၽင်တူၺ်း ၼႂ်းဢရိယသၸ်ႉၸထမ်းတင်းသီႇၵွၼ်ႇ။ ဢၼ်ၼႆႉမၼ်းပဵၼ်ႁဵတ်ႇမၼ်းဝႃႈ။ ၵွပ်ႈပိူဝ်ႈၵႂၢမ်းယၢၵ်ႈၶႂ်ႈလႆႈၶႂ်ႈပဵၼ်ၶႂ်ႈမီး မီးမိူဝ်ႈဢိမ်ႇမိူဝ်ႈတိူၵ်ႈ မိူၼ်ၼင်ႇ ဢတ်ႉတမႃႇၼလႄႈ လေႃးၽ။ ဢတ်ႉတမႃႇၼ ဢတ်ႉတဝႃႈပဵၼ် မႃႇၼဝႃႈပဵၼ်ၵဝ် ၵဝ်မီး မီးၵဝ်ၼႆႉ ၵဝ်ပဵၼ် ပဵၼ်ၵဝ်ဢႃႈ၊ ၵဝ်ပဵၼ်ပေႃႈၸဝ်ႈႁိူၼ်း ၵဝ်ပဵၼ်မႄႈၸဝ်ႈႁိူၼ်း ၵဝ်ပဵၼ်ပူႇၵၢင်ႉပူႇၵႄႇပူႇသႅၼ် ၵဝ်ပဵၼ်ၶုၼ်ဝၢၼ်ႈၶုၼ်မိူင်း ပဵၼ်ၵဝ်ႁဵတ်းၵဝ်တႄႉၵဝ်သၢင်ႈဝႆႉ၊ ၵဝ်မီးပီႈမီးၼွင်ႉ ၵဝ်မီးၸိူဝ်ႉမီးၶိူဝ်း ၵဝ်မီးငိုၼ်းမီးၶမ်း ၵဝ်မီးပိင်ႇၺႃႇတၢင်းႁူႉတၢင်းမေႃ ၵဝ်မီးလုၵ်ႈၼွင်ႉတပႄးၼမ် မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ် ဢၼ်ၸိူဝ်းၼႆႉဝႃႈ မၼ်းပဵၼ်ႁဵတ်ႇမၼ်း။ ၼင်ႇႁိုဝ်လႄႈ ႁဵတ်ႇမၼ်းတီႈတွၵ်ႇၼၼ်ႉ သမ်ႉတေလႆႈႁဵတ်းၸိူင်ႉႁိုဝ်ၼႆ တေလႆႈယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵပႅတ်ႇပိူင်ဝႃႈ ပႅတ်ႇၽႃႇၵၢၼ်ၼႃႇ ပၺ်ႇၺႃႇ သိၼ် သမႃႇထိ ဢဝ်သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈ သမ်ႇမႃႇသင်ႇၵပ်ႉပ တၢင်းပိၸႃႇရၼႃႇမၢၼ်ႇမႅၼ်ႈဝႃႈ ႁၼ်မၢၼ်ႇမႅၼ်ႈ ပိၸႃႇရၼႃႇမၢၼ်ႇမႅၼ်ႈၸိူင်ႉႁိုဝ် ႁၼ်ဝႃႈမၼ်းဢမ်ႇၸႂ်ႈၶွင်ႁဝ်းတႄႉ ဢမ်ႇၶႂ်ႈထဝ်ႈၵေႃႈထဝ်ႈ ဢမ်ႇၶႂ်ႈပဵၼ်ၵေႃႈပဵၼ် ဢမ်ႇၶႂ်ႈၸဵပ်းၵေႃႈၸဵပ်း ဢမ်ႇၶႂ်ႈတၢႆၵေႃႈတၢႆ။ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉၼႆ မၼ်းဢမ်ႇလူဝ်ႇထဝ်ႈ ဢမ်ႇလူဝ်ႇပဵၼ် ဢမ်ႇလူဝ်ႇတၢႆ။ ၶိုဝ်းမၼ်းမိူၼ်ၸႂ် ၵူႈၸိူဝ်ႉၵူႈသၢမ်သႅၼ်ပိူင် ယႃႇပေမၼ်းထဝ်ႈႁေပွၵ်ႈ ယႃႇပေမၼ်းပဵၼ်ႁေပွၵ်ႈ ယႃႇပေမၼ်းတၢႆႁေပွၵ်ႈၼႆ ၵွပ်ႈပိူဝ်ႈမၼ်းပဵၼ်လႆႈ ဢမ်ႇၸၢင်ႈပႆဢုပ်ႉပိူင်ႇလႆႈလႄႈ ၸင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ ဢၼ်ႁဝ်းဝႃႈ ဢၼတ်ႉတၼႃႇ ဢၼတ်ႉတ ဢၼတ်ႉတၼႃႇ ပေႃးႁဝ်းပွင်ႇၸႂ်ၼႆၵေႃႈလီ။ မၼ်းမႃးတီႈတူဝ်ႁဝ်း မႃးပိၸႃႇရၼႃႇတူၺ်းၼႂ်းတူဝ်ႁဝ်းၼႆႉၵေႃႈ တႄႉလူးၼႆႉ တူဝ်ႁဝ်းၼႆႉ ဢမ်ႇၶႂ်ႈထဝ်ႈၵေႃႈထဝ်ႈ ဢမ်ႇၶႂ်ႈပဵၼ်ၵေႃႈပဵၼ် ဢမ်ႇၶႂ်ႈတၢႆၵေႃႈတၢႆလူးၼႆႉ ၶႂ်ႈလႆႈဢမ်ႇလႆႈၵေႃႈပဵၼ်တုၵ်ႉၶ ဢၼ်ၶႂ်ႈလႆႈသမ်ႉလႆႈၵေႃႈပဵၼ်တုၵ်ႉၶလူးၼႆႉ ပဵၼ်တုၵ်ႉၶသဵင်ႈသဵင်ႈ မၼ်းဢမ်ႇၸႂ်ႈၶွင်ၵဝ်တႄႉလူးၼႆႉ။ ပေႃးဝႃႈၸႂ်ႁဝ်းပႆတၢင်းလႂ် ပႆပိၸႃႇရၼႃႇတီႈလႂ်ၼႆၵေႃႈ ႁႂ်ႈႁဝ်းဝၢင်းပဵၼ်ဢၼတ်ႉတ ဢၼ်ၼၼ်ႉၼႃႇ မၼ်းပဵၼ်ႁဵတ်ႇ တူဝ်ၶွင်မၵ်ႉၵသၸ်ႉၸ မၵ်ႉၵသၸ်ႉၸၼၼ်ႉ ပဵၼ်ဢၼတ်ႉတ ပေႃးတေဝႃႈတႄႉ။ သမုတယသၸ်ႉၸၼၼ်ႉ ပဵၼ်သင် ပဵၼ်ဢတ်ႉတ ဢဝ်ဢၼတ်ႉတၵွၵ်းပႅတ်ႈဢတ်ႉတ ပေႃးဢတ်ႉတတွၵ်းပႅတ်ႈယဝ်ႉ ဢၼ်ၵိူတ်ႇထဝ်ႈပဵၼ်တၢႆၼၼ်ႉၵေႃႈမီးဢႃႈ။ ပေႃးဢမ်ႇမီးလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼၼ်ႉၼႆၵေႃႈ ဢၼ်ၵိူတ်ႇထဝ်ႈပဵၼ်တၢႆၼႆႉ မၼ်းတေၵိူတ်ႇၶိုၼ်ႈမႃး။ ဢၼ်မၼ်းၵိူတ်ႇၶိုၼ်ႈမႃး ဢၼ်ၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်သင် ပဵၼ်ၼိရေႃးထသၸ်ႉၸ။ ၼိရေႃးထသၸ်ႉၸၼႆႉ မၼ်းပဵၼ်ၽွၼ်းၶွင်သုၶ။ ပိူၼ်ႈႁွင်ႉဝႃႈ ၼိၸ်ႉၸ သၼ်တိ သုၶ ဢမတထၢတ်ႈဝႃႈ။ ဢၼ်ၼႆႉ ပေႃးႁဝ်းႁဵတ်းၸိူင်ႉၼႆတိၵ်းတိၵ်းၼႆၵေႃႈ ႁဝ်းၵေႃႈတေလႆႈႁွတ်ႈၸွတ်ႇထိုင်ဢႃႈ။ ၵၢၼ်ဢၼ်ႁဝ်းထုၵ်ႇလီႁဵတ်းယူႇမိူဝ်ႈလဵဝ်ၼႆႉၵေႃႈ မီးဢၼ်ၼႆႉၵူၺ်း။ ၶိုဝ်းႁဝ်းပွင်ႇၸႅင်ႈလႅင်းၸႂ်ဝႃႈ ဢၼ်ႁဝ်းလႆႈထူပ်းလႆႈၺႃးမႃး ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ်ၼႆႉ မၼ်းပဵၼ်တုၵ်ႉၶသဵင်ႈသဵင်ႈ။ ၸဵပ်းဢမ်ႇၸဵပ်း ၵွၼ်ႇဢမ်ႇၵွၼ်ႇ ၶိုၼ်ႈဢမ်ႇၶိုၼ်ႈ ဢၼ်ၼႆႉႁဝ်းၵေႃႈႁၼ်တႂ်ႈတႃၼႃႇ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈႁဝ်းၶႂ်ႈႁႂ်ႈမၼ်းမိူၼ်ၸႂ်ႁဝ်း ၵူၺ်းၵႃႈမၼ်းမိူၼ်ၸႂ် ၵွပ်ႈပိူဝ်ႈႁဝ်းယင်းထၢင်ႇဝႃႈ ပဵၼ်ၶွင်ႁဝ်းယူႇ ပဵၼ်လုၵ်ႈပဵၼ်လၢၼ် ပဵၼ်ပီႈပဵၼ်ၼွင်ႉ ပဵၼ်ၸိူဝ်ႉပဵၼ်ၶိူဝ်း ပဵၼ်ငိုၼ်းပဵၼ်ၶမ်း ပဵၼ်ဝၢၼ်ႈပဵၼ်ၶူင်ႁဝ်းယူႇၼႆ ၵွပ်ႈပိူဝ်ႈႁဝ်းပႆၸႂ်တိတ်းၸႂ်ၸပ်းၸႂ်ပႅၼ်ႈယူႇတိၵ်းတိၵ်း။ ထိုင်တီႈႁဝ်းတၢႆမႃးတႄႉၵေႃႈ ဢမ်ႇမီးသင်တီႈပႆၸွမ်းႁဝ်းတႄႉ ႁႃဝႆႉၼမ်ၵေႃႈတုၵ်ႉၶၵူၺ်း။ ႁႃဝႆႉၼမ်ၵေႃႈ ဝၢႆးမႃး လုၵ်ႈလၢၼ်ၽိတ်းၵၼ်ၵူၺ်း။ မီးငိုၼ်းမီးၶမ်းၼမ်ၵေႃႈ ပေႃးမေႃလူႇမေႃတၢၼ်း မေႃႁဵတ်းဝႆႉ မေႃဝႆႉ မေႃၽၢၵ်ႇဝႆႉၸၢတ်ႈၼႃႈၵေႃႈ မီးၼမ်မႃးၼႆၵေႃႈ ပီႈၼွင်ႉၵၼ်သမ်ႉၽိတ်းၵၼ် ႁႅမ်ၵၼ် ၶႃႈၵၼ် ပဵၼ်ဢမူႉၵၼ်ၵူၺ်း။ မၼ်းပဵၼ်ႁိုဝ်ယဵၼ်ၸႂ်လႆႈ။ ပေႃးၸိူင်ႉၼၼ် ပေႃးႁဝ်းမႃးပတိပတ်ႉၽႃႇဝၼႃႇယဝ်ႉၼႆၵေႃႈ ႁဝ်းၵေႃႈဢမ်ႇလူဝ်ႇၸႂ်တိတ်းၸႂ်ၸပ်းၸႂ်သင်ပႆဢႃႈ။ ႁဝ်းမီးႁိူၼ်းလၢႆလင်ၵေႃႈ ပိူၼ်ႈဢမ်ႇဢဝ်ပၼ်ႁဝ်း၊ ႁဝ်းမီးမေးလၢႆၵေႃႉၵေႃႈ ပိူၼ်ႈဢမ်ႇပၼ်ႁဝ်းပႆ၊ ႁဝ်းမီးလုၵ်ႈမီးလၢၼ် မီးငိုၼ်းၶမ်းၼမ်ၵိူဝ်ၵေႃႈ ပိူၼ်ႈဢမ်ႇပၼ်ႁဝ်းပႆဢႃႈ။ လိူဝ်သေဢၼ်ႁဝ်းလႆႈႁဵတ်းလီလႄႈႁဵတ်းႁၢႆႉၼၼ်ႉၼႃႇ ဢၼ်တီႈပႆၸွမ်းႁဝ်း။ ပေႃးၸိူင်ႉၼၼ် ဢၼ်ႁဝ်းတေလႆႈမႃးၸူၼ်ၵၼ်ပတိပတ်ႉ ဝိပသ်သၼႃႇၼၼ်ႉၼႆႉ ဢၼ်ႁဝ်းႁဵတ်းၵၢၼ်တၢင်းလီ။ ၸွင်ႇဝႃႈ ဢၼ်ၵၢၼ်ႁဝ်းမႃးႁဵတ်းယူႇမိူဝ်ႈလဵဝ်ၼႆႉ ယႃႇပေၵူဝ်၊ 2 ၸူဝ်ႈမူင်းၵေႃႈ ယႃႇပေၵူဝ်။ မၢင်ပွၵ်ႈႁဝ်းၼင်ႈလႅၼ်ႈၽၢႆႇ ထိုင်မိူင်းလႅင်းၵေႃႈ ဢမ်ႇပဵၼ်သင်လူးၼေႃႈ၊ ယင်းၼင်ႈလႆႈယူႇ။ ၼင်ႈဢူႈၵၼ်ထိုင်မိူင်းလႅင်းၵေႃႈ ယင်းဢူႈလႆႈယူႇ။ ၼင်ႈတေႃႇၽၢႆႇထိုင်မိူင်းလႅင်းၵေႃႈ ယင်းတေႃႇလႆႈယူႇ။ ဢၼ်ၼႆႉ မႃးၼင်ႈတြႃး 2 ၸူဝ်ႈမူင်းၼႆႉ မၼ်းလီၵူဝ်။ ယႃႇပေၵၢၼ်ႉၼႃႇ၊ ပေႃးမၼ်းပႆႇထိုင်ဝေးလႃးတိူဝ်ႉၵေႃႈ ၼႂ်းဝေးလႃး 2 ၸူဝ်ႈမူင်းၼႆႉသင် ၼႂ်း 11 ဝၼ်းၼႆႉလႄႈသင် ယႃႇပေၵူဝ် ယႃႇပေၵၢၼ်ႉ ယႃႇပေၶၢၼ်ႉ။ ထိုင်ၶိင်ႇထိုင်ၶၢဝ်းမၼ်းၵေႃႈ ႁဝ်းၵေႃႈ ပေႃးပိူၼ်ႈတွႆႇလၶၢင်းယဝ်ႉၵေႃႈ ႁဝ်းၵေႃႈၶိုၼ်ႈမႃးၼင်ႈပတိပတ်ႉတိၵ်းတိၵ်း။ ယႃႇပေလိုမ်း ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈဝႃႈႁဵတ်းပိူဝ်ႈပိူၼ်ႈ ႁဵတ်းပိူဝ်ႈႁဝ်းၵူၺ်းၼင်ႇၵဝ်ႇ။ ႁဝ်းႁဵတ်းၵေႃႈႁဝ်းလႆႈဢႃႈ၊ ပိူၼ်ႈႁဵတ်းၵေႃႈပိူၼ်ႈလႆႈ၊ ပိူၼ်ႈၵေႃႈဢမ်ႇၸၢင်ႈၽိူဝ်ႇ ႁဝ်းၵေႃႈဢမ်ႇၸၢင်ႈၽိူဝ်ႇပိူၼ်ႈ၊ ၽႂ်ႁဵတ်းၵေႃႈမၼ်းလႆႈ။ ယဝ်ႉၵေႃႈ ယႃႇပေထိူင်ႈဢႃႈ၊ ပေႃးတေႁဵတ်းၵၢၼ်တၢင်းလီၼႆႉ ယႃႇပေပႂ်ႉၶိင်ပႂ်ႉၶၢဝ်းပႂ်ႉယၢမ်း၊ ယႃႇပေလိူၵ်ႈမိုဝ်ႉလိူၵ်ႈဝၼ်းသင်ဢႃႈ။ ပေႃးႁဝ်းတၼ်းၵေႃႈ ႁဝ်းလူဝ်ႇၼႅတ်ႈႁဵတ်းဝႆးဝႆး။ ဝၼ်းမိူဝ်ႈၽုၵ်ႈမႃး ႁဝ်းတေတၢႆဢမ်ႇႁူႉ၊ ဝၼ်းမိူဝ်ႈႁိုဝ်းမႃး ႁဝ်းတေတၢႆဢမ်ႇႁူႉၼႆႉ ႁႂ်ႈႁဝ်းယူႇလူၺ်ႈၵႂၢမ်း ဢပမႃႇတ ယႃႇပေယူႇလူၺ်ႈၵႂၢမ်းပမၢတ်ႈ ဝႃႈႁဝ်းတေမီးလွင်ႈတၢင်းထဝ်ႈ ပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလႆႈလွင်ႈတၢင်းထဝ်ႈလႆႈ။ ႁဝ်းတေမီးလွင်ႈတၢင်းၸဵပ်းတၢင်းမႆႈ ပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလွင်ႈတၢင်းၸဵပ်းမႆႈလႆႈ။ ႁဝ်းတေမီးလွင်ႈတၢင်းတၢႆ ပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလွင်ႈတၢင်းတၢႆလႆႈ။ ႁဝ်းမီးလႆႈထူပ်းလႆႈၺႃးၵၼ်ၼႆၵေႃႈ ထိုင်ဝႃႈတေလႆႈၽၢတ်ႇယၢၼ်ဢႃႈ၊ ဝၼ်းၼိုင်ႈၵေႃႈဝၼ်းၼိုင်ႈဢႃႈ၊ ဢမ်ႇၽၢတ်ႇလိပ်းၵေႃႈ ထိုင်ၽၢတ်ႇတၢႆဢႃႈ။ ထူပ်းၺႃးၵၼ်မိူဝ်ႈၼႆႉ မိူဝ်ႈၽုၵ်ႈၵေႃႈၽၢတ်ႇၵၼ်ဢႃႈ၊ ဢမ်ႇပူၼ်ႉလႆႈဢႃႈ။ ၵူၼ်းႁဝ်းၵူႈၵေႃႉ ဢၼ်ၼႆႉႁဝ်းတိုၼ်းတူဝ်ဝႆႉ ၵူႈၶိင်းဝႃႈ ၸွင်ႇဝႃႈ ယႃႇပေလူင် ယႃႇပေလိုမ်း ဝႃႈ ယႃႇပေယူႇလူၺ်ႈၵႂၢမ်းပမႃႇတဝႃႈ၊ ၶိုဝ်းယူႇလူၺ်ႈၵႂၢမ်းဢပမႃႇတ ယႃႇပေယူႇလူၺ်ႈၵႂၢမ်းပမၢတ်ႈဝႃႈ။ ပေႃးၸိူင်ႉၼၼ်ၵေႃႈ ပိူဝ်ႈဝႃႈ ႁဝ်းဢမ်ႇယူႇလူၺ်ႈၵႂၢမ်းပမၢတ်ႈၼၼ်ႉၼႃႇ ႁဝ်းၸင်ႇတေလႆႈမႃးဢွၼ်ၵၼ် ၸၢင်ႈပတိပတ်ႉဝိပသ်သၼႃႇပႆ တၢင်းၼႃႈၼၼ်ႉၼႆႉ ၵူႈၵေႃႉၵူႈၵူၼ်းၼႆႉၵေႃႈ လႆႈၶတ်းၸႂ် ႁင်းၽႂ်ႁင်းမၼ်း။ ၵွပ်ႈပိူဝ်ႈၼၼ်ၼႆလႄႈ ၼႆႉႁဝ်းၶိုၼ်းလၢတ်ႈၵႂၢမ်းၶိုၼ်ႈၵႂႃႇယဝ်ႉၼိုင်ႈလႄႈ ပီႈၼွင်ႉတႆးႁဝ်းၶဝ်ၼႆႉ ပေႃးလီပွင်ႇၵႂၢမ်းတႆးၼႆၵေႃႈ ဢၼ်တီႈလႆႈႁေႃးၵႂႃႇၼၼ်ႉၼႆၵေႃႈ ၼႂ်းသဵတ်ႈၸႃႇတြႃးသီႇပိူင်ၼႆႉ ပဵၼ်ဢၼ်လမ်ႇလွင်ႈမၼ်းတႄႉတႄႉၼႆႉ။ ၵွပ်ႈပိူဝ်ႈၵၢၼ်ႁဝ်းႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆႉ ၵွပ်ႈပိူဝ်ႈမၼ်းပဵၼ်ၵၢၼ် ၵူႈတႃႇႁဵတ်းယဝ်ႉ တေဢမ်ႇလႆႈႁဵတ်းၵၢၼ်ထႅင်ႈၼၼ်ႉၼေႃႈ။ ၵၢၼ်ဢၼ်ႁဝ်းႁဵတ်း ၵၢၼ်ႁေႃၵၢၼ်ႁိူၼ်း ႁဵတ်းၵၢၼ်ႁႆႈၵၢၼ်သူၼ်ၵၢၼ်ၼႃး ႁဵတ်းၵၢၼ်မၢၵ်ႈမီးလီပဵၼ်ၼၼ်ႉ ႁဝ်းႁဵတ်းမိူဝ်ႈလႂ်ၵေႃႈ ဢမ်ႇယဝ်ႉဢိတ်းပွၵ်ႈ။ မိူဝ်ႈလႂ်ၵေႃႈဝႃႈ ၵၢၼ်ႁဝ်းဢမ်ႇပႆႇတၼ်း ဢမ်ႇပႆႇတၼ်း ဢမ်ႇပႆႇတၼ်းဢိတ်းပွၵ်ႈဢႃႈ။ ပူၼ်ႉမႃးၵေႃႈ မိူၼ်ၼၼ်ၼင်ႇၵဝ်ႇ၊ တၢင်းၼႃႈၼၼ်ႉၵေႃႈ သမ်ႉဝႃႈဢမ်ႇပႆႇတၼ်းၼင်ႇၵဝ်ႇ။ ပေႃးတေႁႂ်ႈတၼ်းၼႆ တၢႆၵေႃႈ ဢမ်ႇပႆႇတၼ်းတိူဝ်ႉ။ ၵွပ်ႈၼၼ် ၵၢၼ်တီႈဢၼ်ႁဝ်းမႃးႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ ႁဵတ်းၵၢၼ်ပုၼ်ႈတႃႇ ၼႂ်းၽဝၸၢတ်ႈတၢင်းၼႃႈ ၵမ်းလိုၼ်းသုတ်းမႃး ၼႂ်းၽဝၸၢတ်ႈၼႆႉၵေႃႈလီ ၽဝၸၢတ်ႈတၢင်းၼႃႈၼႆႉၵေႃႈလီၼႆႉ ၸွင်ႇဝႃႈ ၵၢၼ်ၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼႆႉၼႆႉ မၼ်းၵေႃႈမီးၼႆႉ ၽႃႇဝၼႃႇၵိတ်ႉၸ တသ်ႉသၼၵိတ်ႉၸ ပႃႇၼၵိတ်ႉၸၼႆႉ ၼင်ႈလပ်းတႃၽႃႇဝၼႃႇ ပေႃးၽႃႇဝၼႃႇၵေႃႈ သွၵ်ႈႁႂ်ႈႁႃၼႆႉ ႁႃႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ပေႃးႁႃႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶယဝ်ႉၼႆၵေႃႈ ၽႃႇသပ်းတတ်းပႅတ်ႈ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ႁွင်ႉဝႃႈ ပႁႃႇၼၵိတ်ႉၸၼႆႉ။ ၵွပ်ႈပိူဝ်ႈၼၼ် ၼႂ်းတုၵ်ႉၶသဵတ်ႈၸႃႇ ၼႂ်းလွင်ႈၵၢၼ်ၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ဢၵျွင်းႁဵတ်ႇတီႈႁဵတ်းႁႂ်ႈၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တူဝ်သမုတယသဵတ်ႈၸႃႇ။ ၵုၼ်ႇဢၵျူဝ်းသုၶၼိပ်ႉပၢၼ်ႇ တီႈၵတ်းယဵၼ် ဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼႆႉ မီးဢေႃႈ။ ႁဵတ်းသင်လႄႈ တေလႆႈမႃးၼၼ်ႉ ႁိုဝ်လႄႈ တေလႆႈမႃး ဢၼ်မၼ်းမီးၼၼ်ႉ ၼိပ်ႉပၢၼ်ႇဢၼ်မၼ်းမီးၼၼ်ႉ တေလႆႈႁဵတ်းၸိူင်ႉလႂ်ၼႆႉ တေလႆႈယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵပႅတ်ႇပိူင်ၼႆႉ ဢဝ်ပိၺ်ႇၺႃႇ သီႇလ သမႃႇထိ ဢဝ်ၺၢၼ်ႇပိၺ်ႇၺႃႇဢွၼ်ႁူဝ် ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉမၢၼ်ႇမႅၼ်ႈ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်း ဢတ်ႉတတိတ်ႉထိ ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း ႁၼ်ဝႃႈမီးၶၼ်ႇထႃႇႁႃႈပိူင် ႁၼ်ဝႃႈမီးလုၵ်ႈ မီးလၢင်း မီးႁေႃ မီးႁိူၼ်း မီးဢုတ်ႉၸႃႇၶူဝ်းၶွင် ရတၼႃႇ ငိုၼ်းၶမ်း ၸိူဝ်းၼႆႉ ဢၼ်ၼႆႉမၼ်းပဵၼ်လွင်ႈတၢင်းႁၼ်ၽိတ်းသဵင်ႈသဵင်ႈ။ ပေႃးႁဝ်းတၢႆၵႂႃႇတႄႉၼႆ ႁိူၼ်းႁဝ်းၵေႃႈဢမ်ႇၵႂႃႇၸွမ်းႁဝ်း လုၵ်ႈႁဝ်းၵေႃႈဢမ်ႇၵႂႃႇၸွမ်းႁဝ်း ဢုတ်ႉၸႃႇၶူဝ်းၶွင် ရတၼႃႇၶွင်ႁဝ်းၵေႃႈဢမ်ႇၵႂႃႇၸွမ်းႁဝ်း။ လိူဝ်သေဢၼ်ႁဝ်းလႆႈႁဵတ်းၵၢၼ်လီလႄႈၵၢၼ်ႁၢႆႉၼၼ်ႉ ဢၼ်တေၵႂႃႇၸွမ်းႁဝ်းလႆႈၼၼ်ႉ။ ၵွပ်ႈပိူဝ်ႈၼၼ် ဢၼ်ႁဝ်းယုမ်ႇၼၼ်ႉ မၼ်းပဵၼ်ဢၼ်လႅၼ်ၵူၺ်း မၼ်းဢမ်ႇမီးတႄႉပဵၼ်တႄႉ။ ၸွင်ႇဝႃႈ ပေႃးႁဝ်းႁဵတ်းလီၵေႃႈ ႁဝ်းတေလႆႈလီ၊ ႁဵတ်းႁၢႆႉၼႆၵေႃႈ ႁဝ်းတေလႆႈႁၢႆႉ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉၸိူင်ႉၼၼ်ၼၼ်ႉလႄႈ ၼင်ႇႁိုဝ်လႄႈ ႁဝ်းတေဢမ်ႇယုမ်ႇၽိတ်းထႅင်ႈ ႁဝ်းတေလႆႈဢဝ်သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉမၢၼ်ႇမႅၼ်ႈ။ ဢေႃႈ ႁၼ်ဝႃႈ ၵူႈၸိူဝ်ႉၵူႈလွင်ႈ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇ ၼႂ်းၶၢဝ်းတၢင်း 11 ဝၼ်းလုမ်းလုမ်းၼႆႉၼႆၵေႃႈ ဢၼ်ႁဝ်း တၢင်းၼွၵ်ႈၼၼ်ႉ ဢႃႇယုင်ႇမၼ်းၸင်ႇမႃးယႃႉမႃးၵဝ်းႁဝ်း၊ ဢၼ်ႁဝ်းဝူၼ်ႉလွင်ႈလုၵ်ႈလွင်ႈလၢင်း ဝူၼ်ႉလွင်ႈႁေႃလွင်ႈႁိူၼ်း ဝူၼ်ႉလွင်ႈဢုတ်ႉၸႃႇၶူဝ်းၶွင် ငိုၼ်းၶမ်း ရတၼႃႇၼၼ်ႉၼႆၵေႃႈ ဝၢင်းဝႆႉၵမ်းၼိုင်ႈ။ ပိူၼ်ႈၵေႃႈဢမ်ႇမီး ၶဝ်ၵေႃႈဢမ်ႇမီး ႁဝ်းၵေႃႈဢမ်ႇမီး။ ၵမ်းလိုၼ်းသုတ်းမႃး ၵဝ်တီႈမၼ်းၼင်ႈယူႇမိူဝ်ႈလဵဝ်ၼႆႉၵေႃႈဢမ်ႇမီးၼႆ၊ တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆႉၵေႃႈ မၼ်းဢမ်ႇမီးၼႆ။ ႁဝ်းလူဝ်ႇၶတ်းၸႂ်လႄႈ ယၵ်ႉဢၼ်ၼႆႉ တူၺ်းဢၼ်ၼႆႉ ဢဝ်လွင်ႈတၢင်းမၵ်ႉၵသဵတ်ႈၸႃႇ ႁွင်ႉဝႃႈ ဢၼတ်ႉတသၽေႃးၼၼ်ႉၼႃႇ ၵွၵ်းပႅတ်ႈ မၼ်းဝူၼ်ႉလွင်ႈသင်သေၵေႃႈယဝ်ႉယဝ်ႉ။ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်းယၢင်ႇၼႆ ၸိူဝ်းဢီႈလွင်ႈ ဝူၼ်ႉလွင်ႈပိူၼ်ႈဢမ်ႇမီးပိူၼ်ႈ ဝူၼ်ႉလွင်ႈၶဝ်ဢမ်ႇမီးၶဝ် ဝူၼ်ႉလွင်ႈႁဝ်းဢမ်ႇမီးႁဝ်း ဝူၼ်ႉလွင်ႈၵဝ်ဢမ်ႇမီးၵဝ်။ ပေႃးႁဵတ်းၸိူင်ႉၼႆတိၵ်းတိၵ်းယဝ်ႉၼႆၵေႃႈ ဢတ်ႉတၼၼ်ႉ တူဝ်သမုတယသဵတ်ႈၸႃႇၼၼ်ႉ မၼ်းတေတူၵ်းပႅတ်ႈ။ ပေႃးမၼ်းတူၵ်းပႅတ်ႈယဝ်ႉၼႆၵေႃႈ သၸိၵရၼၵိတ်ႉၸၼၼ်ႉ ႁွင်ႉဝႃႈ ၽူၼ်ဢၵျူဝ်းသုၶ ႁွင်ႉဝႃႈ ၼိပ်ႉပၢၼ်ႇတီႈၵတ်းယဵၼ်ၼၼ်ႉၼႆၵေႃႈ တေၵိူတ်ႇမႃးသိုဝ်ႈၼႃႈတၼ်းတႃၵမ်းလဵဝ်ၼႆ။ ဢၼ်ၼႆႉၵေႃႈ တင်ႈတႄႇဢဝ်ဝၼ်းၼႆႉၵႂႃႇ တေႃႇထိုင် 11 ဝၼ်းၼႆႉၼႆ ယေႃးၵီႇႁဝ်းၶဝ် ၵူႈၵေႃႉၵူႈၵူၼ်း ယေႃးၵီႇသင်ႇၶႃႇ သၢမၼေႇၶဝ် တင်းမူတ်းတင်းသဵင်ႈလႄႈ ၵႃႈယေႃးၵီႇယိင်းၸၢႆးၶဝ် ၵူႈၵေႃႉၵူႈၵူၼ်း တီႈလႆႈမႃးၶဝ်ႈႁူမ်ႈ ၼႂ်းၸၢင်ႈတိုဝ်းၵမ်တြႃး ပွၵ်ႈၵမ်းထူၼ်ႈသွင် တီႈဝတ်ႉၽြႃးထၢတ်ႈၸွမ်ၼၢၵ်ႈ ဝၢၼ်ႈတႅၼ်း ဝၢၼ်ႈလူမ်း မိူင်းလၢင်း ဝဵင်းၵဵင်းတုင်ၼႆႉၼႆၵေႃႈ ၼင်ႇႁိုဝ်လႄႈ တၵႃႇႁဝ်းၶဝ် ပေႃးတေလႆႈမီးၼမ်ႉၵတ်ႉ ၼင်ႇႁိုဝ်လႄႈ ပေႃးတေမီးႁႅင်း တူဝ်းတွၼ်းၵႂႃႇတၢင်းၼႃႈၼၼ်ႉ ၼင်ႇဢၼ်ၵၢင်ၸႂ်တၵႃႇႁဝ်းၶဝ် လုၵ်ႉတီႈၵႆပႆတီႈယၢဝ်းမႃး လုၵ်ႉၵူႈတီႈၵူႈတၢင်း ၵူႈၽၢႆႇၵူႈပၢႆး တၢင်းဢွၵ်ႇတၢင်းတူၵ်း တၢင်းႁွင်ႇတၢင်းၸၢၼ်းၵေႃႈ မႃးႁွတ်ႈထိုင်တီႈၼႆႈယဝ်ႉၼႆလႄႈ ယွၼ်ႉပိူဝ်ႈၼၼ် ဢဵတ်းဢၢၼ်းတီႈဢၼ်ႁဝ်းလႆႈမႃး တင်ႈတႄႇငဝ်ႈႁူဝ်ပိုင်းမၼ်းၼၼ်ႉ ၼင်ႇႁိုဝ်လႄႈ မၼ်းပေႃးတေလူင်းႁိူဝ်းလမ်းလဵဝ်ၵၼ်ၼၼ်ႉ ၼင်ႇႁိုဝ်လႄႈ ႁိူဝ်းပေႃးတေထိုင်ၾင်ႇၼၼ်ႉၼႆၵေႃႈ ၼင်ႇဢၼ်ၵၢင်ၸႂ် လွင်ႈပၢႆးယူႇလီၼၼ်ႉၵေႃႈ ႁႂ်ႈမၼ်းၸဵဝ်းႁၢႆၸဵဝ်းၶႅၼ်း ႁင်းၽႂ်ႁင်းမၼ်းၼေႃႈ။ လိူဝ်သေၼၼ်ႉၼႆၵေႃႈ ဢၼ်ႁဝ်းတေလႆႈၶတ်းၸႂ် ၵၢၼ်ၵႂႃႇတၢင်းၼႃႈၼၼ်ႉၼႆၵေႃႈ ႁႂ်ႈမၼ်းပေႃးတဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်းၼႃႇ လေႃးၵီႇသမ်ႇပတ်ႉတိလႄႈသင် လေႃးၵုတ်ႉတသမ်ႇပတ်ႉတိလႄႈသင်ၼႆၵေႃႈ ႁႂ်ႈပေႃးပဵင်းဢူၵ်းပဵင်းၸႂ် မိူၼ်လင်လိူၼ်ၶိုၼ်ႈမႂ်ႇ 15 ၶမ်ႈၼၼ်ႉ ဢမ်ႇႁၢင်ႉဢမ်ႇႁၢၼ်ႉ ဢမ်ႇၵႃႈဢမ်ႇၵႃး ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵွၼ်ႇတီႈၼင်ႈပတိပတ်ႉၵူႈၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုဝ်ႈၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိတ်ႉၸႃႇသႃႇမိ ၵႃႇတိ ၶၼ်ႇထႃႇ ႁႃႈပိူင် တီႈၺၢပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိတ်ႉၸႃႇသႃႇမိ ၵႃႇတိ ၶၼ်ႇထႃႇ ႁႃႈပိူင် တီႈၺၢပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိတ်ႉၸႃႇသႃႇမိ ၵႃႇတိ ၶၼ်ႇထႃႇ ႁႃႈပိူင် တီႈ တီႈယၢမ်းၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ၵေႃႈ သိုပ်ႇၵၼ်ၼႆႉ ႁဝ်းတေလႆႈၽွမ်ႉၵၼ် ၵၼ်ႇတေႃးဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆႉ ၼူပ်ႉလူင်းတီႈပိုၼ်း ယဝ်ႉၵေႃႈဝႃႈၸွမ်း ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတၢမ်ႇ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႉၵုတ်ႉ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဝၢၼ်ႇၶႃသၢႆႉထပ်းတၢင်ႇၶႃၶႂႃၼႆႉၵေႃႈလႆႈ။ မိုဝ်းသွင်ၶွၼ် တင်ႈဝႆႉၼိူဝ်တၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႇပူၼ်ႉ ယႃႇပေယွၼ်ႇယၢၼ်ပူၼ်ႉ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူ ၺၢၼ်ႇပၺ်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပၺ်ႇၺႃႇ ပိၸႃႇရၼႃႇလူ တီႈၸႂ်ဢၼ်လႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၵေႃႈ တူၺ်းတီႈလူမ်း ႁၢႆၸႂ်ၶဝ်ႈဢွၵ်ႇဢွၼ်တၢင်း၊ ႁၢႆၸႂ်ၶဝ်ႈယၢဝ်းယၢဝ်း ႁၢႆၸႂ်ဢွၵ်ႇယၢဝ်းယၢဝ်း၊ ႁၢႆၸႂ်ၶဝ်ႈလိုၵ်ႉလိုၵ်ႉ ႁၢႆၸႂ်ဢွၵ်ႇလိုၵ်ႉလိုၵ်ႉ။ ႁၢႆၸႂ်ၶဝ်ႈၼႆၵေႃႈ ႁဝ်းပိၸႃႇရၼႃႇဝူၼ်ႉဝႃႈၵိူတ်ႇ၊ ႁၢႆၸႂ်ၶဝ်ႈၼႆၵေႃႈ ပိၸႃႇရၼႃႇဝူၼ်ႉဝႃႈတၢႆ။ ၼၼ်ႉၵေႃႈ ပိၸႃႇရၼႃႇဝူၼ်ႉဝႃႈၵိူတ်ႇ၊ ၶဝ်ႈပိၸႃႇရၼႃႇဝူၼ်ႉဝႃႈလပ်း၊ ၵိူတ်ႇလပ်း ၵိူတ်ႇလပ်းၼႆၵေႃႈလႆႈ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းတီႈလွမ်ထူၺ်ႈၸႂ် လွၵ်းလွၵ်းလၢႆးလၢႆး ဢမ်ႇၸႂ်ႈ။ ႁႂ်ႈႁဝ်းမီး ၺၢၼ်ႇပၺ်ႇၺႃႇ ပိၸႃႇရၼႃႇလူဝႃႈ မၼ်းၶဝ်ႈယဝ်ႉ မၼ်းဢွၵ်ႇၸွင်ႇတေလႆႈ၊ ဢွၵ်ႇယဝ်ႉ မၼ်းၶဝ်ႈလူၸွင်ႇတေလႆႈ၊ ပွင်ႈယဝ်ႉ မၼ်းပႅပ်ႇလူၸွင်ႇတေလႆႈ၊ ပႅပ်ႇယဝ်ႉ မၼ်းပွင်ႈၶိုၼ်ႈလူၸွင်ႇတေလႆႈၼႆၵေႃႈ ပိူဝ်ႈႁဝ်းယုမ်ႇဝႃႈ တူဝ်ႁဝ်းၼႆႉ မၼ်းပဵၼ်ၶွင်ႁဝ်းတႄႉ၊ ႁဝ်းဢုပ်ႇပိူင်ႇလႆႈတႄႉၼႆ ႁဝ်းမီးလွင်ႈတၢင်းယုမ်ႇၽိတ်းဝႆႉၸိူင်ႉၼႆ။ ပေႃးဝႃႈမၼ်းပဵၼ်တူဝ်ၶွင်ႁဝ်းတႄႉၼႆၵေႃႈ ယႃႇပေမၼ်းထဝ်ႈ မၼ်းပဵၼ် မၼ်းတၢႆ။ ၵွပ်ႈပိူဝ်ႈမၼ်းပဵၼ်လႆႈၼႆလႄႈ ၸင်ႇဝႃႈမၼ်းၸႂ်ႈၶွင်ႁဝ်းတႄႉ၊ ၸင်ႇဝႃႈဢၼ်မၼ်းႁၼ်ငၢႆႈလိူဝ်ပိူၼ်ႈၼၼ်ႉ တီႈဢၼ်လွမ်ထူၺ်ႈၸႂ်ၶဝ်ႈဢွၵ်ႇဢႃႉ၊ မၼ်းၶဝ်ႈယဝ်ႉ ဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉ ၶဝ်ႈၶိုၼ်းၵေႃႈဢမ်ႇလႆႈ။ ထႃႈဝႃႈမၼ်းပဵၼ်ၶွင်ႁဝ်းတႄႉၼႆၵေႃႈ ယႃႇပေမၼ်းၶဝ်ႈ၊ ဢွၵ်ႇယဝ်ႉ ယႃႇပေမၼ်းၶဝ်ႈ၊ ဢွၵ်ႇယဝ်ႉ ၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇ၊ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉ။ တီႈတႄႉမၼ်းၵေႃႈ ၶႂ်ႈႁႂ်ႈႁဝ်းႁူႉဝႃႈ တူဝ်ႁဝ်းၼႆႉ မၼ်းၸႂ်ႈၶွင်ၵဝ်ၼႆႉ မၼ်းပဵၼ်ဢၼတ်ႉတ။ ရူႇပၶၼ်ႇထႃႇ ဢၼတ်ႉတႃႇ၊ တူဝ်ၼႆႉ ပေႃးၸႂ်ႈၶွင်ႁဝ်း ဢၼတ်ႉတႃႇ။ ၵႃႈၼႆႉ သွင်မႃးၼႆႉ ၸႂ်တႄႉမၼ်း ယူႇယူႇ ၸဵၼ်ႇၸႃႇပႆတၢင်းလင်လႄႈသင်၊ ၸဵၼ်ႇၸႃႇပႆတၢင်းၼႃႈလႄႈသင်၊ တီႈမၼ်းပဵၼ်ယူႇပႆ မီးမိူဝ်ႈသုတ်းမိူဝ်ႈသဵင်ႈ၊ ၸႂ်တီႈမၼ်းပဵၼ်ယူႇသေၼၼ်ႉၼႃႇ ၵေႃႈႁႂ်ႈႁူႉႁၼ်တၼ်းၸွမ်း တီႈမၼ်းပဵၼ်ယူႇ။ တၢင်းလင်ပူၼ်ႉမႃးၼႆႉ မၼ်းပူၼ်ႉပႆယဝ်ႉ မၼ်းဢဝ်ၶိုၼ်းလႆႈ။ တၢင်းၼႃႈတႄႉၼႆႉ မၼ်းပႆႇထိုင်တိူဝ်ႉၼၼ်ႉၼႆၵေႃႈ မိူၼ်ႁဝ်းတိုၵ်ႉၼွၼ်းလပ်းယူႇ မိုၼ်းတႃမႃးၵေႃႈ ဢမ်ႇမီးသင်တႄႉ။ တီႈမၼ်းဝူၼ်ႉၸဵၼ်ႇၸႃႇပႆ ဢမ်ႇမီးမိူဝ်ႈသုတ်းမိူဝ်ႈသဵင်ႈၼၼ်ႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းၸႂ်ႈၶွင်ႁဝ်းတႄႉ၊ ႁဝ်းသမ်ႉထၢင်ႇဝႃႈ မၼ်းပဵၼ်ၶွင်ႁဝ်း ၸႂ်ၼႆႉ။ တီႈတႄႉ မၼ်းၸႂ်ႈၶွင်ႁဝ်း ၸႂ်ၼၼ်ႉ။ တွင်းဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ၸႂ်ၼႆႉ ဢမ်ႇၸႂ်ႈၶွင်ႁဝ်းၼႃႇ။ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ၸႂ်ၼႆႉ ဢမ်ႇၸႂ်ႈၶွင်ႁဝ်းၼေႃႈ ဢၼတ်ႉတႃႇ။ ၵႃႈၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ တုၵ်ႉၶ။ ၸႂ်ဢမ်ႇလီ ၶႂ်ႈႁွင်ႉၶႂ်ႈႁႆႈ။ မၢင်ပွၵ်ႈမၢင်ၼႂ်ၼႆႉၵေႃႈ သမ်ႉသုၶ။ ပျေႃႇပျေႃႇ မူၼ်ႈမူၼ်ႈသိူဝ်းသိူဝ်း ယုမ်ႇယုမ်ႇၶူဝ်ၶူဝ်။ ၵူၺ်းၵႃႈ ထမ်ႇမတႃႇၶွင်လေႃးၵႃႉၼႆႉ မၼ်းၸိူၵ်ႈဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်း၊ မၼ်းၵူဝ်တုၵ်ႉၶၼႆႉ။ ဢၼ်သုၶၼႆႉ မၼ်းၸိူၵ်ႈ၊ ဢၼ်တုၵ်ႉၶ မၼ်းသမ်ႉၵူဝ်။ ဢၼ်ထမ်ႇမတႃႇၶွင်လေႃးၵႃႉၼၼ်ႉ ႁွင်ႉဝႃႈ လေႃးၵုတ်ႉတရၼၼ်ႉ။ တုၵ်ႉၶမၼ်းပေႃႇမႃးၼႆၵေႃႈ ယႃႇပေၵူဝ်၊ သုၶပေႃႇမႃးၼႆၵေႃႈ ယႃႇပေၼႅတ်ႈၸူမ်းတိူဝ်ႉ၊ တုၵ်ႉၵေႃႈ ယႃႇပေၶီ၊ သုၵ်ႉၵေႃႈ ယႃႇပေၼႅတ်ႈလီၸႂ်တိူဝ်ႉၼႆ။ ၵွပ်ႈပိူဝ်ႈတုၵ်ႉၶၼၼ်ႉၵေႃႈ မၼ်းယူႇၸွမ်းႁဝ်းလႆႈ၊ သုၶၼၼ်ႉၼႆၵေႃႈ မၼ်းယူႇၸွမ်းႁဝ်းလႆႈႁိုင် မိူၼ်ၼင်ႇတႃဝၼ်းၼႃႇ၊ ပေႃးၶိုၼ်ႈယဝ်ႉၵေႃႈ တူၵ်းဢႃႈ၊ ပေႃးတဵင်ႈၶိုၼ်ႈ ၵိူတ်ႇၶိုၼ်ႈယဝ်ႉၵေႃႈ တဵင်ႈ၊ တဵင်ႈယဝ်ႉၵေႃႈ တူၵ်းဢႃႈ။ တုၵ်ႉၶၼၼ်ႉၵေႃႈ မိူၼ်ၸိူင်ႉၼၼ်ၼႃႇ၊ မၼ်းတုၵ်ႉၶမႃးၼႆၵေႃႈ ယႃႇပေၼႅတ်ႈၵူဝ်မၼ်း၊ သုၶမၼ်းမႃးၼႆၵေႃႈ ယႃႇပေၼႅတ်ႈၸူမ်း ပွၼ်ႈတီႈပွၼ်ႈလိူဝ်။ မၼ်းမႃးၵမ်းၼိုင်ႈၵေႃႈ မၼ်းၵေႃႈပႆဢႃႈ။ တီႈတႄႉ ၶႂ်ႈႁူႉဝႃႈ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတႃႇ၊ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတႃႇၼေႃႈ။ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ။ ၵႃႈၼႆႉ တီႈဢၼ်ႁဝ်းမႃးၼင်ႈလပ်းတႃယူႇမိူဝ်ႈလဵဝ်ၼႆႉ တေလႆႈႁၼ်သင်ၼႆႉ ႁၼ်ၸဵပ်း။ ဢမ်ႇၸႂ်ႈလူဝ်ႇႁၼ်သင် လူဝ်ႇႁၼ်ၸဵပ်း။ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈတႆၼႆႉ မၼ်းပဵၼ်တုၵ်ႉၶ။ ဢၼ်ႁူႉၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈတႆၼႆႉၵေႃႈ ပဵၼ်တုၵ်ႉၶ။ ဢၼ်ႁပ်ႉဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆၼႆႉၵေႃႈ ပဵၼ်တုၵ်ႉၶ။ တီႈဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ ပေႃးမၼ်းပေႃႇမႃးၼႆၵေႃႈ ၵဝ်ၼႆႉ မၼ်းပေႃႇမႃးၸွမ်း၊ တူဝ်ၵိလေႇသၼၼ်ႉၼႃႇ ပေႃႇမႃးၸွမ်း။ တူဝ်ႁဵတ်ႇၶွင်ၵိလေႇသၼၼ်ႉ ပေႃးဝႃႈမၼ်းၸဵပ်းမႃးယဝ်ႉ ၵႅၼ်ႇမႃးယဝ်ႉ သႅပ်ႇမႃးယဝ်ႉ မႆႈမႃးယဝ်ႉၼႆၵေႃႈ တူဝ်သမုတယသဵတ်ႈၸႃႇၼၼ်ႉ မၼ်းသမ်ႉဝႃႈ ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၶိုၼ်ႈ ပဵၼ်ဢႅဝ်ၵဝ်ၸဵပ်း ပဵၼ်တူဝ်ၵဝ်ၸဵပ်း ၸႂ်ၵဝ်ၸဵပ်းၼႃႇ ၵဝ်ၼႆႉၸဵပ်းၼႃႇလိူဝ်ပိူၼ်ႈ။ ဢၼ်ၼႆႉ ပဵၼ်တူဝ်ႁဵတ်ႇ တူဝ်သမုတယ ပဵၼ်ႁဵတ်ႇတုၵ်ႉၶ။ သမ်ႉတေလႆႈႁဵတ်းၸိူင်ႉၼႆ တေလႆႈႁဵတ်းသုၶ ႁွင်ႉဝႃႈ မၵ်ႉၵသၸ်ႉၸ မၵ်ႉၵသၸ်ႉၸၼၼ်ႉ ပဵၼ်ဢၼတ်ႉတ ဢၼတ်ႉတႃႇ။ ႁူဝ်ၸဵပ်းႁူဝ်ဢမ်ႇမီး၊ ၶႃၶိုၼ်ႈၶႃဢမ်ႇမီး၊ တွင်ႉၸဵပ်းတွင်ႉဢမ်ႇမီး၊ တူဝ်ၸဵပ်းတူဝ်ဢမ်ႇမီး၊ ၸႂ်ၸဵပ်းၸႂ်ဢမ်ႇမီး၊ ၵဝ်ၸဵပ်းၵဝ်ၵေႃႈဢမ်ႇမီး၊ ၸဵပ်းၼၼ်ႉၵေႃႈ ဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတ ပဵၼ်ဢၼတ်ႉတႃႇၼႆႉ။ ဢဝ်ႁဵတ်ႇၶွင်သုၶၼၼ်ႉ ၵွၵ်းပႅတ်ႈႁဵတ်ႇၶွင်တုၵ်ႉၶ။ ႁဵတ်ႇသုၶၼၼ်ႉ ပဵၼ်ဢၼတ်ႉတႃႇ၊ ႁဵတ်ႇတုၵ်ႉၶ ပဵၼ်ဢတ်ႉတႃႇၼၼ်ႉ။ ဢတ်ႉတႃႇၼႆႉဝႃႈ ပဵၼ်ၵဝ်ၼၼ်ႉ။ ဢၼ်ၼႆႉ ႁဝ်းႁၼ်ၽိတ်းဝႆႉ၊ ႁၼ်ဢမ်ႇၸွပ်ႇၼႆႉ ပဵၼ်ႁဝ်းႁၼ်ၽိတ်းၼႆႉ။ ႁဝ်းၵေႃႈ သမ်ႉၶိုၼ်း တေလႆႈၽိုၵ်းႁၼ်ဢၼ်ၸွပ်ႇ ႁၼ်ဢၼ်မၢၼ်ႇမႅၼ်ႈ။ ႁၼ်ဢၼ်ၸွပ်ႇၼႆႉ ႁၼ်ဝႃႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ်၊ ဢမ်ႇၸႂ်ႈႁူဝ်ၵဝ် ၶႃၵဝ် ဢမ်ႇၸႂ်ႈမိုဝ်းၵဝ် တူဝ်ၵဝ် ဢမ်ႇၸႂ်ႈၸႂ်ၵဝ် ၸဵပ်းၵဝ် မၼ်းပဵၼ်ဢၼတ်ႉတႃႇ။ ပေႃးဝႃႈမၼ်းပဵၼ်ၶွင်ၵဝ် ယႃႇပေမၼ်းထဝ်ႈ ယႃႇပေမၼ်းပဵၼ် ယႃႇပေမၼ်းတၢႆၼႆႉ။ တီႈမၼ်းၸဵပ်းၵွၼ်ႇၶိုၼ်ႈမိူဝ်ႈလဵဝ်ၼႆႉ ၼႆႉၵေႃႈ ႁႂ်ႈမၼ်းႁၢႆၵမ်းလဵဝ်ၼႆႉ ၵွပ်ႈပိူဝ်ႈမၼ်းပဵၼ်လႆႈၼႆလႄႈ ၸင်ႇဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် မၼ်းပဵၼ်ဢၼတ်ႉတႃႇ။ ဢၼ်ၼႆႉၵေႃႈ ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆႉၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ် ႁၼ်သင်ၼႃႇ၊ ႁၼ်တုၵ်ႉၶ။ ထမ်းၸႂ်ႈႁူႉသင် ႁူႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတႃႇ။ ထမ်းမီးႁၼ် ႁၼ်သင် ႁၼ်ၸဵပ်း၊ ထမ်းၸႂ်ႈႁူႉသင် ႁူႉဝႃႈၸဵပ်းၼႆႉ ပဵၼ်ဢၼတ်ႉတႃႇ။ ဢၼ်ၼႆႉၵေႃႈ ႁႂ်ႈႁဝ်းပိၸႃႇရၼႃႇယၢဝ်းယၢဝ်း ၶၢဝ်းမၼ်းႁိုင်ႁိုင်၊ ယႃႇပေဝႃႈဝႆးပွၼ်ႉ ယႃႇပေဝႃႈထိူင်းပွၼ်ႉ။ တီႈဢၼ်ႁဝ်းႁၼ်လႄႈသင် တီႈဢၼ်ႁဝ်းပိၸႃႇရၼႃႇလႄႈသင် ႁႂ်ႈမၼ်းပဵင်းပဵင်းၵၼ်။ ပိၸႃႇရၼႃႇ တေႃႇထိုင်ၸဵပ်းၼၼ်ႉပေႃးသုတ်း၊ ပိၸႃႇရၼႃႇ တေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တႃႇတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇပႆ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ မႃးတီႈတူဝ်ၵေႃႈ ဝႃႈၸႂ်ႈတူဝ်ႁဝ်း ဢၼတ်ႉတ၊ မႃးတီႈၸႂ်ၵေႃႈ ဝႃႈၸႂ်ႈၸႂ်ႁဝ်း ဢၼတ်ႉတ၊ မႃးတီႈၸဵပ်းၵေႃႈ ၸဵပ်းၼႆႉၵေႃႈ ဝႃႈၸႂ်ႈၶွင်ႁဝ်း ဢၼတ်ႉတ။ ၼႆႉၵေႃႈ ႁဵတ်းၸိူင်ႉၼႆ ပိၸႃႇရၼႃႇယၢင်ႇၼႆႉပႆတိၵ်းတိၵ်း။